မီးႁိူဝ်းၽွႆးလမ်း ႁိူၼ်းၶမ်းၼွင်ႉမီးတီႈတင်ႈ ၽၢၵ်ႇလႆႈၼိုင်ႈၸၢႆး ပိုင်ႈသူၼွင်ႉ မွၵ်ႇလၢတ်ႈလႅင်းပၼ်။ ယိင်း ပေႃးဝႃႈၸၢႆးပီႈႁဝ်း လႆႈႁၼ်တီႈႁိူၼ်းတီႈယေး ၼွင်ႉဢႅဝ်ႇယူႇ လႆႈပဵၼ်မိတ်ႈၸုၼ်ႇ ဝၢင်းသူၼၢင်းယဝ်ႉ သူၼၢင်း။ ၼွင်ႉသမ်ႉဝႃႈ ၸၢတ်ႈၼႆႉ ပိမ်ႇလႆႈပဵၼ်မဵတ်ႉတႃႇ ထႃႇယၢတ်ႈၼမ်ႁူမ်ႈတဝ်ႈ ၵိၼ်ၶဝ်ႈႁူမ်ႈမူႇႁူမ်ႈၵူႈႁူမ်ႈၵွၼ်း ႁူမ်ႈၼွၼ်းသွၼ်ႉၼႂ်းၶၢင်ႈၵၢင် ၵႄႈလုၵ်ႈမႃးတူၺ်း။ ယိင်း ယဝ်ႉလႆႈပဵၼ် မိတ်ႈသူၺ်ႇၶျၢင်ႇၸုၼ်ႇ မိုတ်ႈၵိူဝ်ၵၼ်။ မိူဝ်ႈၼႃႈမႃးၼႆႉ ယဝ်ႉလႆႈပဵၼ် မိတ်ႈသူၺ်ႇၶျၢင်ႇၸုၼ်ႇ မိုတ်ႈၵိူဝ်ၵၼ်ဢေႃႈ ၼွင်ႉၵေႃႈ ၼွင်ႉၵေႃႈ။ ၼွင်ႉ သမ်ႉဝႃႈ ၸၢတ်ႈၼႆႉ မဵတ်ႉတႃႇၼွင်ႉဢမ်ႇႁွင်ႉ ၵျွင်းၼွင်ႉဢမ်ႇပႃး သွင်ႁႃႈပီလႄႈ ၼွင်ႉဢဝ်လုတ်ႈလွႆ ၶႂၢႆႇယၢၼ်ၵၼ်။ ယိင်းၼွင်ႉ ပီႈ မိူဝ်းၼႃႈမႃးၼႆႉ ပီႈသီႇၼီႇဝႃႈႁွင်ႉ ပီႈယွၼ်းပိုင်ႈသွပ်းပိုင်ႈၵႂၢမ်းၼွင်ႉသေ ဢဝ်ၸွမ်းၵဵဝ်ႇပူႇၽေးႁူမ်ႇၼိူဝ်။ သမ်ႉဝႃႈ ၸၢတ်ႈၼႆႉ မဵတ်ႉတႃႇၼွင်ႉ ပႆႇႁၵ်ႉ ပႆႇသိုၵ်း ပႆႇၵျိူၵ်ႈ ပႆႇမႅၼ်ႈ ဢဝ်လုတ်ႈလွႆ ၵႂႃႇလၢႆၸူဝ်ႈၶၢဝ်းယၢဝ်း။ ၸၢႆးပီႈႁဝ်းတႄႉ မီးသၽေႃးႁၵ်ႉတွၼ်း ၶႂ်ႈယွၼ်းသွၼ်ႁွႆးၶဝ်ပွႆး မင်ႇၵလႃႇ မိူဝ်ႈၵႂႃႇသွၼ်သွင်ထီး ၵိင်ႇငမ်းသွင်ၶမ်း ပႃႇၵႃႇပႅတ်ႇလူင် ၵူင်မုင်ႈၵၢင်တၢင်း သူႁဝ်းလႄႈတၢင်း သူၼၼ်ႉဢေႃႈ။ သတီႇ ၼွင်ႉၸၢမ်ၶမ်းဢိူၺ်း မိူၼ်ၼင်ႇ ပီႈၶႂ်ႈထၢမ်ၼႆႉ မီးၸိူင်ႉၼႆယဝ်ႉ ၼွင်ႉၸၢမ်ၶမ်းဢိူၺ်း မိူၼ်ၼင်ႇ ၶေႃႈသုၵ်ႉသၢႆၵႂၢမ်းဢၼ်ၼွင်ႉၶႂ်ႈတွပ်ႇ တုမ်ႉတွပ်ႇ လၢတ်ႈမႃးၸိူင်ႉႁိုဝ်ၼႆၵေႃႈ ယိၼ်းၸႂ်ငိုၼ်းၸႂ်ၶမ်း တမ်းၸႂ်သႅင်ဢွၼ်ႇသေလႄႈ ၶိုၼ်းမွၵ်ႇၶိုၼ်းလၢတ်ႈၼႄ ၼွင်ႉၸၢမ်ၶမ်းဢိူၺ်း။ ဢေႃႈၶႃႈ ပီႈဢိူၺ်း ဝၼ်းမိူဝ်ႈၼႆႉ ၼွင်ႉၼႆႉၵေႃႈ မႃးပွႆးမႃးလၢမ်းႁေလႄႈ ဢမ်ႇထၢင်ႇလႄႈ လႆႈမႃးႁူပ်ႉမႃးၺႃးၶႃႈၼေႃႈ ပီႈဢိူၺ်း။ ၼႆလႄႈဝႃႈ ပီႈၼႆႉၵေႃႈ ထၢၼ်ႈတီႈယူႇတၼ်းသဝ်း မိူင်းႁဝ်းၶႃႈ ၼွင်ႉၶဝ်ယူႇသၢင်ႈ သဵင်ႈၵႃႈ လႆႈမႃးမိုတ်ႈမႃးၵိုဝ်းၵၼ်ၸိူင်ႉၼႆၼႆႉ ၶႃႈၼွင်ႉယိင်းၶဝ်ၵေႃႈ မီးတၢင်းၶွပ်ႈၶုၼ်မိုၼ်ႇတၢင်ႇ ၸူမ်းၸူမ်းသိူဝ်းသိူဝ်း ႁႃတီႈလၢတ်ႈပေႃးဢမ်ႇမီး ႁႃတီႈၼႄပေႃးဢမ်ႇႁၼ်ၶႃႈယဝ်ႉ ပီႈဢိူၺ်း။ ၼႂ်းဝၼ်းမိူဝ်ႈၼႆႉ ၼင်ႇဢၼ်ၵၢင်ၸႂ်ပီႈတုမ်ႉတွပ်ႇ ၶွပ်ႈၶုၼ်တၢင်းႁၵ်ႉဢၼ်ၼွင်ႉမႃးသေ ၼွင်ႉယိင်းသမ်ႉတေမီးၸိူင်ႉႁိုဝ်ၼႆ တေလႆႈၶိုၼ်းတုမ်ႉတွပ်ႇလွတ်ႈတၢင်းႁၵ်ႉဢၼ်ၼႄပီႈၼႆ ပီႈပေႃးမုင်ႈမွင်းထွမ်ႇတူၺ်းၶႃႈလႄႈ။ ၶဝ်ႈၸႂ် ၼွင်ႉၸၢမ်ၶမ်း။ ၼႆႉၼႆႉ တေပဵၼ်မိူဝ်ႈၵႆႈသူထၢမ်မႃး ၶၢဝ်းထူၼ်ႈသၢႆၵေႃႈ ပဵၼ်ပီႈထမ်ႇမၺိၼ်ႇ မၢႆၼႃႈပီႈဢႃႇၼႃႇ။ ပီႈလႄႈဝႃႈ ၶႂ်ႈမိူၼ်ၶႂ်ႈတၵ်ႉ ၶႂ်ႈႁႂ်ႈမဵတ်ႉတႃႇသေၶႃႈ သၢႆသၢင်ႇပီႈဢိူၺ်း ပိူၼ်ႈႁဵတ်းထႅင်ႈၶိုၼ်းၼႆႉ မဵဝ်းပိူၼ်ႈၵၢင်ၼွၵ်ႈယိူင်း ပဵၼ်ႁွင်ႈလၢႆသမ်ႇမႃႇထုၵ်ႇ ၵူဝ်ပီႈႁဝ်းလႆႈတၢင်ႇၼႅင်ႇ သၢႆပီႈႁဵတ်းဝႆႉၶိုၼ်းၼႆႉ သူပဵၼ်ပိူၼ်ႈၵၢင်ၼွၵ်ႈယိူင်း ႁွင်ႈလၢႆသမ်ႇမႃႇထုၵ်ႇ ၵူဝ်ပီႈႁဝ်းၼႅင်ႇ ဢေႃႈပီႈ ဢေႃႈပီႈၼေႃႈ။ မိူဝ်ႈၵႆႈပီႈၸဝ်ႈထၢမ်သဵၼ်ႈၼႃႈမႃးၼႃႈမီး တေလူဝ်ႇထၢၼ်ႇၼႃႈထၢၼ်ႇၼႆႉ တေတၢင်းထိုင်မိူင်းၼွင်ယူႇသႃႇ ဝၢၼ်ႈၵွင်ႁိူၼ်းယႂ်ႇ ပေႃးမႃးပီႈသၢမ်ၼွင် တေလၢတ်ႈၽွႆႇၽေးၼႄသူ။ ဢၼ်ၼၼ်ႉၼႆႉၼေႃႈ ပီႈၸဝ်ႈ ဢၼ်တီႈၵိၼ်တီႈသၢင်ႈတီႈသဝ်းၼေႃႈ ႁဝ်းတီႈသဝ်းလမ်းတၢင်း ထုင်ႉမိူင်းတွၼ်ႈသီႇပေႃႉ ငႃႈပွင်ႇ မိူင်းတွၼ်ႈပွတ်းႁွင်ႇသေလႄႈ ႁဝ်းပွင်ႇထၢင်ႇႁွတ်ႈပွတ်းသႁၢႆ။ ဢေႃႈ ပီႈၸဝ်ႈ ဢၼ်တီႈႁဝ်းၼွင်ႉၼၢင်းသၢင်ႇသဝ်း တေလဝ်ႈႁၢင်ႈလီပီႈၼေႃႈ သူၵေႃႈထၢမ်ႁၢင်ႈပေႃးၵူႈၼမ်ၵူႈၼီႈ လိၵ်ႈဢေႇၵေႃႈၽွႆႈလၢတ်ႈမွၵ်ႈမႅင်ႇ ၼႄပီႈပေႃႈသႅင်လႅင်းသႂ် ၼႄပီႈပေႃႈသႅင်လႅင်းသႂ်ၼႃႇ ပီႈၼႃႇ ပီႈၼႃႇၼေႃႈ။ တႄႉလႄႈ ၼႆႉတႄႉ ပီႈၵႃႈပူၼ်ႉၼွၼ်းၽဝ် ၵႃႈၽဝ်ပူၼ်ႉၵႂႃႇ သေၶႃႈ ၶုၼ်မၢဝ်ႇပီႈၼႆႉ သၢမ်ၼွင်ႉႁဝ်းၵေႃႈ ၼွၼ်းလႆႈငိၼ်းသတၢင်ႇၼႃႇ မႄႈယႂ်ႇသူပီႈပေႃႈ တူဝ်ပေႃႈႁွင်ႈၼေႃႈ။ တႄႉလႄႈ ပဵၼ်သၢႆမိူင်းသႂ်ၼႆႉ ဢမ်ႇဝႃႈၸဵမ်ၵေႃႉလဵၵ်ႉၵေႃႉယႂ်ႇ မႂ်းၵဝ်ႇထဝ်ႈၼုမ်ႇ ပိူၼ်ႈဢုပ်ႇမႃး ၼေႃႈ ၸိုဝ်ႈသဵင်ပီႈပေႃႈႁွင်ႈ ၵျၢင်ႉဝႃႈ ၼၢင်းၼွင်ႉ တေလႆႈႁၼ်လႆႈထူပ်း ပီႈဝၼ်းၼႆႉ တီႈပိူၼ်ႈၼႆႉ ၼၢင်းၵႅၼ်ႇလီယၢင်ႇသူမ်ႈယဝ်ႉ။ ပီႈၼွင်ႉၵိုင်ႇၵိုင်ႇႁၼ် ပီႈမိူဝ်ႈၼႆႉ တေလၢတ်ႈႁၢင်ႈမိူၼ်ႁၢင်ႈၼွင်ႉ ပေႃးႁၢင်ႈဢမ်ႇဢွၵ်ႇၼႃႇ တေမွၵ်ႇၸိူင်ႉႁိုဝ်ၵေႃႈ မိူၼ်ႁၢင်ႈၸၢမ်ၼၢင်း ပေႃးဢမ်ႇလႆႈပိုတ်ႇၼၼ်ႉ လိူင်ႇၵေႃႈမၼ်း လုၵ်ႈမၢၵ်ႇမူးလိူင်ႇ ထိပ်ႇၶမ်ဝႆႉၼႂ်းၶေႃး။ ဢေႃႈ ပီႈၼႆႉ ဢၼ်ပီႈႁဝ်း ၶႂ်ႈမိုတ်ႈၶႂ်ႈတၵ်း ၶႂ်ႈႁၵ်ႉၶႂ်ႈပႅင်း ၼွင်ႉယိင်းတႄႉၼေႃႈၼႆႉ ဢၼ်တွၼ်ႈႁဝ်းတႄႉ ပၼ်ဢၶႂၢင်ႉဢလၢင်း ပီႈႁဝ်းယူႇတႃႇသေႇ 24 ၼႆလႄႈ ပေႃးပီႈမီးမဵတ်ႉၼေႃႈ သၽေႃးမဵတ်ႉတေႃႇသေႇသၼႃႇ ပဵင်းႁၵ်ႉႁဝ်း သၢဝ်ၼေႃႈပီႈ ၼေႃႈပီႈ။ ဢေႃႈၶႃႈ ပီႈၼႆႉ ၼွင်ႉဢၼ်ပီႈလႄႈၼွင်ႉ ၼွင်ႉလႄႈပီႈလႄႈ မႃးႁူပ်ႉမႃးၺႃးၵၼ် ၼႂ်းပွႆးၼႂ်းလမ်း ဝၼ်းမိူဝ်ႈၼႆႉသေလႄႈ ပီႈထၢမ်တီႈယူႇတၼ်းသဝ်း ၼွင်ႉယိင်းၶဝ်တႄႉ သဝ်းသေမိူင်းတႆးပွတ်းႁွင်ႇသေ ပီႈၼႆႉ လႆႈမႃးႁၼ်ပီႈဢဝ်ၶဝ် မႃးပွတ်းၸၢၼ်းၼႆႉ ၸင်ႇဝႃႈ ႁၢင်ႈလႅပ်ႈႁၢင်ႈလဝ်း ၼွင်ႉႁဝ်းပေႃးတူၵ်းၸႂ်မႂ်ႇလီ ဝၼ်းမိူဝ်ႈၼႆႉ ၸွမ်းၼင်ႇဝႃႈ လႆႈမႃးႁၼ်ပီႈဢဝ်ၶဝ် ႁၢင်ႈလီၽၢင်လဝ်း ၼွင်ႉႁဝ်းသမ်ႉလုၵ်ႉပွတ်းႁွင်ႇမႃးသေလႄႈ ပီႈၼႆႉ ပီႈၵေႃႈမႃးပွႆး ၼွင်ႉၵေႃႈမႃးပွႆး ဝၼ်းမိူဝ်ႈၼႆႉ လႆႈမႃးႁူပ်ႉမႃးၺႃးပီႈ လႆႈမႃးလၢတ်ႈတေႃႇၶူဝ်သူးၵၼ်ၸိူင်ႉၼႆ ၵၢင်ၸႂ်ပီႈသမ်ႉ ၶႂ်ႈသိုပ်ႇၶၢဝ်းတၢင်းၸိူင်ႉႁိုဝ်ထႅင်ႈၶႃႈလႃႇ ပီႈ လၢတ်ႈၼႄၼွင်ႉတူၺ်းၶႃႈလႄႈ။ ဢေႃႈ ယိင်းဢိူၺ်း လွင်ႈတၢင်းပီႈၶႂ်ႈလၢတ်ႈၶႂ်ႈဢုပ်ႇၼႄၼွင်ႉၼႆႉ ၵၢင်ၸႂ်ၼႂ်းၶေႃးပီႈၼႆႉၼေႃႈ ဝႃႈၼမ်ယဝ်ႉ ၶႂ်ႈထွမ်ႇထိုင်ၼႆႉ ၼေႃႈ။ ၵႃႈၸိဝ်ႈပွၵ်ႈ ၵႃႈမျွၵ်ႈပၼ်၊ ၵႃႈၸိဝ်ႈလႆႈ ဢမ်ႇမႆႈၸႂ်၊ ၵႃႈၸိဝ်ႈဝၢႆႇ မႅၼ်ႈၽၢႆႇမၼ်း၊ ၵႃႈၸိဝ်ႈမိုဝ်း ၸုမ်ႇသိူဝ်ႇၵျႃႇ ၵၸဵဝ်ႈမီး ၵႂၢမ်းပီၼႃႈ ၵၸဵဝ်ႈယဝ်ႉ ၶဝ်ႈၸဵဝ်ႈသုၵ်းၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး၊ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ၊ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး၊ သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး၊ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ ၽူႈယႂ်ႇၵူၼ်းလူင် သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ဢမ်ႇဝႃႈၸဝ်ႈႁဝ်းယူႇၼႂ်း ပရိယတ်ႉတိသႃႇသၼႃႇ ပတိပတ်ႉတိသႃႇသၼႃႇ ပတိဝေႇတႃႇသႃႇသၼႃႇ ၵၢၼ်ၵျွင်းႁွင်ႇဝတ်ႉလႂ်ၵေႃႈယဝ်ႉ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ တၢင်းႁူင်းပွႆႇသဵင် တၢင်းဢွမ်ႈလုမ်း တၢင်းၼႃႈရေႇတီႇယူဝ်ႇ တၢင်းၼႃႈဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်း မဝ်းၵႃး ၵဵဝ်ႇၸႃး ၵုမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်း တၢင်းလႅင်းမႂ်ႇ ၸိုဝ်ႈဝႃႈ ယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ PANKAO လႄႈ တၢင်းဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ jelipankao.com ထိုင်ၶိင်ႇၼႃႇလီႇ ၵွင်မွင်းယၢမ်း ႁဝ်းၶႃႈ တေလႆႈမႃးၸွႆႈထႅမ်ၵၼ် ပိုၼ်ၽႄႈ ပျႃးၼႄပၼ်ၵၼ်လႄႈ သိုပ်ႇသၢၼ်တိုဝ်းၵမ် ၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ် ၸွႆႈၵၼ်မႃး ဢုပ်ႇၵႂၢမ်းတႆးတေႃႇၵၼ် လၢတ်ႈၵႂၢမ်းတႆးတေႃႇၵၼ် ထွမ်ႇၵႂၢမ်းတႆးၵဝ်ႇ ၵဝ်ႇၵႂၢမ်းတႆးပၢၼ်ၵဝ်ႇ ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်သေလႄႈ ထွမ်ႇတႄႇငဝ်ႈ တေႃႇထိုင်ပၢႆၶႃႈ။ မၢႆၾူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ မႂ်ႇသုင်ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062-649-9249 ၶႃႈ။ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈဢေႃႈၼေႃႈ။ ထိုင်ၶိင်ႇၼႃႇလီႇၶွင်မွင်းယၢမ်းႁဝ်းၶႃႈ တေလႆႈမႃးၸွႆႈၵၼ် သိုပ်ႇသၢၼ်တိုဝ်းၵမ် ပိုၼ်ၽႄႈပျႃးၼႄပၼ်ၵၼ် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၵူမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း ဢမ်ႇဝႃႈတၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ တၢင်းၼႃႈဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉၼေႃႈ တီႈလႆႈတွင်ႈတၵ်ႉ ပၼ်ဢဵၼ်ပၼ်ႁႅင်းၵၼ် ၶဝ်ႈမႃးမဝ်ႇၵႃႈ ၸွႆႈၵၼ်ပိုၼ်ၽႄႈသျႄးပၼ် ၵူႈမိူဝ်ႈၵူႈဝၼ်း ၸွႆႈၵၼ်သိုပ်ႇသၢၼ်တိုဝ်းၵမ် ထွမ်ႇၵႂၢမ်းတႆးၵဝ်ႇၵဝ်ႇ ၵႂၢမ်းတႆးပၢၼ်ၵဝ်ႇ ၸွမ်းၵၼ်သေလႄႈ လွမ်မူၼ်းတူၼ်ၸႂ်ပၼ် ဝၼ်းမိူဝ်ႈၼႆႉ။ ဢူဝ်း ၸိူဝ်းၸႃႉ ဢႃႇယု ဢသၢၵ်ႈလႆႈ 40-50 ပီ 60-70 ပီ ၶိုၼ်ႈၵႂႃႇပၢၼ်ၼိူဝ်ၵေႃႈ တၼ်းလႆႈထွမ်ႇယိၼ်းယူႇၶႃႈ ၵႂၢမ်းၸႃႉၸိူဝ်းၼႆႉ။ ဢၼ်ၼႆႉၵေႃႈ ပဵၼ်ၼမ်ႉၵႂၢမ်းၶွင်ၼၢင်းမုၼ်မိူင်း ပီႈၼွင်ႉႁဝ်းၶႃႈၼေႃႈ။ ၸိုဝ်ႈၵႂၢမ်းပိူၼ်ႈၵေႃႈဝႃႈ ၶမ်ၸႂ်ၼႂ်းလပ်းသိင်ႇ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈဢီႈသင်လႃႇ ပဵၼ်ၼင်ႇၼၼ် ထိုင်လႆႈတႅမ်ႈဢွၵ်ႇမႃး ႁွင်ႉဢွၵ်ႇမႃး ပဵၼ်ဝႃႇၸႃႇၼမ်ႉၵႂၢမ်း လွမ်မူၼ်းတူၼ်ၸႂ် ၵွပ်ႈပိူဝ်ႈဝႃႈ ပၢၼ်ပဵၼ်ၵူၼ်း ဢၼ်ဝႃႈၼၼ်ႉ ႁဝ်းမီးၵႃႇယတူဝ်ၶိင်း တင်းယိင်းလႄႈၸၢႆး ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇၶႃႈ ပီႈၼွင်ႉႁဝ်းၶႃႈ။ မွင်းၵေႃႈ ၵွပ်ႈပိူဝ်ႈဝႃႈ ပဵၼ်ၵူၼ်းၵၢမ်ႇႁၢႆႉ ပိူၼ်ႈဢဝ်ၽူဝ် ဢဝ်ၽူဝ်မိူၼ်ၼင်ႇပိူၼ်ႈ၊ ပိူၼ်ႈမီးမေး မီးမေးမိူၼ်ၼင်ႇပိူၼ်ႈ၊ မီးလုၵ်ႈမီးလၢင်း မီးလုၵ်ႈမီးလၢင်းမိူၼ်ၼင်ႇပိူၼ်ႈ။ ၵူၺ်းၼႃႇဝႃႈ မွင်းၵေႃႉၵေႃႈ ၵၢမ်ႇႁၢႆႉၼႃႇ။ ၽူဝ်လႆႈလူႉႁၢႆတၢႆပႅတ်ႈဝႃႈ ၽူဝ်ပၢႆႈပႅတ်ႈဝႃႈ ႁဵတ်းႁႂ်ႈလႆႈပဵၼ်ႁၢင်ႈပဵၼ်မၢႆႈ၊ ၽူဝ်တၢႆပႅတ်ႈၵေႃႈပဵၼ်မၢႆႈ ၽူဝ်ပၢႆႈပႅတ်ႈၵေႃႈပဵၼ်ႁၢင်ႈ။ ၼၼ်ႉၼႃႇ ပီႈၼွင်ႉႁဝ်းၶႃႈ လႆႈပဵၼ်ႁၢင်ႈသေလႄႈ မွင်းၵေႃႉမီးလုၵ်ႈပဵၼ်သွင် ပဵၼ်သၢမ် ပဵၼ်သီႇ ပဵၼ်ႁႃႈၵေႃႈမီး။ ၶၢမ်ႇလႆႈတုၵ်ႉၶယၢပ်ႇၵိၼ်း ၼုင်ႈသိၼ်ႈၽိုၼ်လဵဝ်ၼႃႇ။ ၵႂႃႇႁဵတ်းၵၢၼ်ၵေႃႈ သိၼ်ႈၽိုၼ်ၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ ၵႂႃႇၵၢၼ်ၵႂႃႇၵျွင်းၵေႃႈ သိၼ်ႈၽိုၼ်ၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ ၼွၼ်းၵၢင်ၶမ်ႈၵၢင်ၶိုၼ်းၵေႃႈ သိၼ်ႈတူင်ႇလဵဝ်ၼႃႇ။ ၶၢမ်ႇႁဵတ်းသင်လႃႇ ၶၢမ်ႇတုၵ်ႉၶယၢပ်ႇၵိၼ်း ၵွပ်ႈပိူဝ်ႈဝႃႈ တႃႇတေလႆႈလဵင်ႉလုၵ်ႈလဵင်ႉလၢင်း ၼႆႉပိူၼ်ႈႁွင်ႉဝႃႈ ၶမ်ၸႂ်ၼႂ်းလပ်းသိင်ႇ။ ၵွပ်ႈပိူဝ်ႈဝႃႈ ပဵၼ်ၽွင်းယၢမ်းႁဝ်းၶႃႈ တေလႆႈမႃးႁပ်ႉၶၢမ်ႇဝူတ်ႈၵၢမ်ႇၵဝ်ႇႁဝ်းၼႆလႄႈ ပၢၼ်ၵူၼ်းထိုင်လႆႈမႃးတုၵ်ႉၶယၢပ်ႇၵိၼ်းၼင်ႇၼၼ်ၼႃႇ။ ပေႃးၸိူင်ႉၼင်ႇၼၼ် ၼၢမ်ႇၵၢမ်ႇၵျူဝ်ႇၸႃႇတႃႇဝႃႇသၼႃႇ ပၢၼ်ပဵၼ်ၵူၼ်း ပေႃးႁဝ်းမေႃလူလွမ်လုမ်းလႃးယူႇတႃႇသေႇ မေႃၶျေႃးယွမ်းတေႃႇၵၼ် ဢဝ်တၢင်းမဵတ်ႉတႃႇတြႃး သဵတ်ႈၸႃႇဝႃႇၸႃႇၼမ်ႉၵႂၢမ်း တီႈမီးတၢင်းမဵတ်ႉတႃႇဢီးလူတေႃႇၵၼ်ဝႃႈ ပဵၼ်ၽူဝ်ပဵၼ်မေးၵၼ်ယဝ်ႉ ဢမ်ႇဢဵၼ်းဢၢၼ်းတီႈတေဢဝ်ပေႉဢဝ်ၵၢၼ်ႉတေႃႇၵၼ်သေလႄႈ ဢၼ်ၼႆႉၼႃႈတီႈၵူၼ်းၸၢႆးၼေႃႈ ဢၼ်ၼႆႉၼႃႈတီႈၼၢင်းယိင်းၼေႃႈ ဢမ်ႇပေႉၵိၼ်ၵၼ် ဢမ်ႇငိတ်ႉဢမ်ႇမၢပ်ႇဢမ်ႇမႂ် ဢမ်ႇၸင်းပီႈၸင်းၼွင်ႉတေႃႇ တင်းသွင်ၽၢႆႇတေႃႇၵၼ်။ တႃႇလုၵ်ႈလၢၼ်ၶိူဝ်းတႆး တေၶိုၼ်ႈယႂ်ႇမၢၵ်ႈမီးၵႂႃႇၼႃႇ ၶႅမ်ႉလီၼႃႇၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ၵၢၼ်လီၵွင်းမူးၵုသူဝ်ႇ ဢၼ်ဝႃႈၼၼ်ႉ ပၢၼ်ပဵၼ်ၵူၼ်း ဢမ်ႇဝႃႈႁဝ်းတိုၵ်ႉပဵၼ်မၢဝ်ႇပဵၼ်သၢဝ်ၼႄႇ ဢမ်ႇဝႃႈႁဝ်းပဵၼ်ႁၢင်ႉပဵၼ်မၢႆႈၼႄႇ ႁဝ်းယူႇၵေႃႉလဵဝ်ၼႄႇ ပဵၼ်ႁိူၼ်းပဵၼ်ယေးၼႄႇ ပဵၼ်ပေႃႈၵူၼ်းမႄႈၵူၼ်း ပဵၼ်လုၵ်ႈပဵၼ်လၢင်း မီးပေႃႈမီးမႄႈ ပေႃႈထဝ်ႈမႄႈထဝ်ႈ ၸႃႉၸိူဝ်းၼႆႉ ၵၢၼ်လီၵွင်းမူးၵုသူဝ်ႇ ၶႅၼ်းတေႃႈ ယႃႇပေလႆႈယူႇယၢၼ်ၵႆ ပီႈၼွင်ႉႁဝ်းၶႃႈ။ ၽႂ်ႁဵတ်းၵေႃႉၼၼ်ႉၵေႃႈလႆႈ ၽႂ်ၶႆႈၵေႃႉၼၼ်ႉၵေႃႈၺႃး ၽႂ်ၵဵဝ်ႇၸႃးၵူၼ်းၵေႃႉၼၼ်ႉၵေႃႈ တေဢမ်ႇလႆႈတူၵ်းတၢင်းယၢပ်ႇၵိၼ်း ၼႂ်းပၢၼ်ပဵၼ်ၵူၼ်း တီႈဢဝ်ၸၢတ်ႈၼႆႉ ၵႂႃႇဝၼ်းတႃႇမိူဝ်းၼႃႈ။ ယႃႇပေႁႂ်ႈၼၢမ်ႇၵၢမ်ႇၵျူဝ်ႇၸတႃႇႁဝ်း မၼ်းလႆႈဝဝ်း မၼ်းလႆႈမွင် တူၵ်းထွင်ႇဝၢၼ်ႈမိူင်းလႂ်ၵေႃႈ ယႃႇပေလႆႈတူၵ်းယူႇၼႂ်းတၢင်းတီႈလပ်းသိင်ႇၼႃႇ ပီႈၼွင်ႉႁဝ်းၶႃႈ။ ၸေႇတၼႃႇလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ထိုင်လႆႈဢဝ်တၢင်းသဵတ်ႈၸႃႇတြႃး ၵဵဝ်ႇၸႃးဢဝ်သႅင်ၽႆးတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ထွင်ႇပိူင်ပၼ်ၼၢမ်ႇၵၢမ်ႇၵျူဝ်ႇၸတႃႇ ဝႃႇသၼႃႇပိင်ႇၺႃႇၺၢၼ်ႇ လုၵ်ႈလၢၼ်ပီႈၼွင်ႉတႆး မေႃဝူၼ်ႉ မေႃႁဵတ်း မေႃလၢတ်ႈ မေႃဢေႃမေႃၶႃႈ မေႃၼပ်ႉယမ်တေႃႇပေႃႈတေႃႇမႄႈ မေႃႁႃၶိင်ႇၼႃႇလီႇၵွင်းမွင်းယၢမ်းတႃႇတီႈတေလႆႈ တွပ်ႇတႅၼ်းၵုင်ႇၵုၼ်းမုၼ်ငဝ်း ၽူႈမီးၵုင်ႇမီးမုၼ်လႄႈ ပေႃႈမႄႈၸဝ်ႈၵျေးၸူး။ ႁဝ်းပဵၼ်ၵူၼ်းႁူႉ ၵူၼ်းတီႈႁူႉၵုင်ႇႁူႉမုၼ်၊ ႁဝ်းပဵၼ်ၵူၼ်းၵေႃႉတီႈတွပ်ႇတႅၼ်းၵုင်ႇမုၼ်၊ မိူဝ်းၼႃႈလုၵ်ႈလၢင်းႁဝ်းၵေႃႈ တေႁဵတ်းႁင်းၼၼ်ႉၼၼ်ႉ တၢင်းႁဝ်းဢႃႈ။ ႁဝ်းပဵၼ်ၵူၼ်းၸင်းပေႃႈၸင်းမႄႈ ပဵၼ်ၵူၼ်းလီၸင်းလီၸၢၼ်းလီဝူၺ်ႇ လီၸၢၼ်းတေႃႇပေႃႈတေႃႇမႄႈ တေႃႇၽူႈမီးၵုင်ႇမီးမုၼ်တေႃႇႁဝ်း၊ မိူဝ်းၼႃႈႁဝ်းၵေႃႈ တေၺႃးၸိူင်ႉၼင်ႇၼၼ်။ ပၢႆပေႃးႁဝ်းတေၺႃးၼႃႇသေၼၼ်ႉထႅင်ႈ ပီႈၼွင်ႉႁဝ်းၶႃႈ ႁဵတ်းဢမ်ႇလႆႈ ၵႂႃႇဢမ်ႇလႆႈ ပႆဢမ်ႇလႆႈ ၵိၼ်ဢမ်ႇလႆႈ တေဢၢပ်ႇၼမ်ႉၵမ်းၼႃႇ ဢလူဝ်းလူဝ်း မိူၼ်ၼင်ႇပိူၼ်ႈႁေႃႈမူၶဝ်ႈၶွၵ်ႈဢႃႈ ပီႈၼွင်ႉႁဝ်းၶႃႈ။ ၼွၼ်းဢိူၵ်ႇၶီႈဢိူၵ်ႇယဵဝ်ႈယူႇၵေႃႈမီး၊ ၶႂ်ႈဢီးပႅတ်ႈၵေႃႈလႆႈ ၶႂ်ႈတိၼ်ပိတ်ႉၵေႃႈမီး ၼၼ်ႉလူး ပီႈၼွင်ႉႁဝ်းၶႃႈ။ ဝူတ်ႈၵၢမ်ႇတၢင်းပဵၼ်ၵူၼ်းၶႃႈ။ ပေႃးၸိူင်ႉၼင်ႇၼၼ် ၽူႈလႂ်ၸဝ်ႈလႂ်ၵေႃႉလႂ်ၵူၼ်းလႂ် တိုၵ်ႉမီးပေႃႈမႄႈၸဝ်ႈၵျေးၸူးယူႇၼႆၵေႃႈ လူလွမ်လုမ်းလႃးၵၼ်လီလီၼေႃႈ။ ယႃႇပေပွႆႇပႅတ်ႈၵၼ် ပႅတ်ႈဝၢၵ်ႈပႅတ်ႈဝိူဝ် ပၢႆႈပႅတ်ႈၵႂႃႇတၢင်းၼႃႈ ဢဝ်ပႃႈလင်ၼၼ်ႉ ပဵၼ်ယုၵ်ႉယၵ်ႉယိူဝ်ႈယႃႈ ဢမ်ႇလီႁႂ်ႈမၼ်းပဵၼ်ၼေႃႈ။ ၸိူဝ်ႉၶိူဝ်းတႆးႁဝ်းၶႃႈ ပၼ်ဢဵၼ်ပၼ်ႁႅင်းၶႃႈ။ ၶွပ်ႈၶုၼ်းၵုင်ႇၵုၼ်းမုၼ်ငဝ်း ယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး။ ဢွၼ်တၢင်းသုတ်းၼႆႉၵေႃႈ ယွၼ်းသပ်းလႅင်းၼႄပၼ် ၸိူဝ်ႉၸၢတ်ႈမီးတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် လႄႈလႂ်ပၢတ်ႈလႂ် တီႈလႆႈၵႂႃႇၽိတ်ႈပၢင်း ပုၵ်ႈၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်မႃး ၵူဝ်းၵႆႇတႆႈ ဝၼ်းမိူဝ်ႈၼႆႉ တီႈလႆႈၵႂႃႇၽိတ်ႈပၢင်း ပုၵ်ႈၸေႃႇမႃးဝႆႉ မိူဝ်ႈၼႆႉ ဢဝ်ၵူဝ်းၵႆႇဝႆႉတီႈၶဵင်ႇၽြႃး ဢမ်ႇဝႃႈတၢင်းမိူင်းတႆးလႄႈမိူင်းထႆး မိူဝ်ႈၼႆႉ ဢမ်ႇၸႂ်ႈဝၼ်းပႅတ်ႈ ၵူၺ်းၼႃႇၵေႃႈ ဢမ်ႇမႅတ်ႈၼမ်ႉတွၼ်း ဢမ်ႇပူၼ်ႉပၢၵ်ႇၼႆလႄႈ ဢဝ်ၵူဝ်းၵႆႇဝႆႉတီႈၶဵင်ႇၽြႃး။ တႃႇႁဝ်းတေဢဝ်ၽႆးၸပ်းတဵၼ်းတႆႈလႆႈ ဢဝ်သုၼ်ႇဢဝ်လၢပ်ႈ ဢဝ်ၸုၵ်ႈဢဝ်လၢပ်ႈ ယွၼ်းၸုၵ်ႈယွၼ်းလၢပ်ႈ တႆႈထွင်ႇပိူင်ပၼ် ၼၢမ်ႇၵၢမ်ႇၵျူဝ်ႇၸတႃႇဝႃႇသၼႃႇ တၢင်းပဵၼ်ယူႇႁဝ်း ၼင်ႇႁိုဝ်ႁဝ်းတေယူႇလီ ၼင်ႇႁိုဝ်ႁဝ်းတေမၢၵ်ႈမီး ၸီးပွႆးယေးႁဝ်း ၼင်ႇႁိုဝ်တေၵႂၢင်ႈယႂ်ႇ လွင်ႈမႂ်ႇမႂ်ႇ ၼၢမ်ႇၵၢမ်ႇဝႃႇသၼႃႇႁဝ်း တေလႆႈႁူပ်ႉထူပ်းထိုၵ်း ၼင်ႇၵၢင်ၸႂ်ၵျိူၵ်ႈဢလူဝ်ႇ ပိူၼ်ႈၵိၼ်ႁဝ်းလႆႈၵိၼ် ပိူၼ်ႈၼုင်ႈႁဝ်းလႆႈၼုင်ႈ ပိူၼ်ႈလႆႈႁဵတ်းႁၢင်ႈႁဵတ်းၽၢင် ႁဝ်းလႆႈႁဵတ်းႁၢင်ႈႁဵတ်းၽၢင် ပိူၼ်ႈမီးငိုၼ်းတဵမ်ထူင် ပိူၼ်ႈပွင်လႆႈငိုၼ်းသႅၼ်ငိုၼ်းလၢၼ်ႉ ပိူၼ်ႈမီးၵႃးလၢႆလမ်း ပိူၼ်ႈမီးၶမ်းလၢႆၵျၢပ်ႈ ၵွပ်ႈဢီႈသင် ၵွပ်ႈပိူဝ်ႈပိူၼ်ႈလူလွမ်လုမ်းလႃး ၼၢမ်ႇၵၢမ်ႇၵျူဝ်ႇၸတႃႇ ဝႃႇသၼႃႇယူႇတႃႇသေႇ မိူၼ်ၼင်ႇၼႂ်းဝၼ်းမိူဝ်ႈၽုၵ်ႈၼႆႉ ၵမ်ႈၼမ်ၼမ် ပိူၼ်ႈၵေႃႈတေဢဝ်ၽႆးၸပ်းတဵၼ်းတႆႈ တႃႇဝုၼ်ႇပုၼ်ႈၽွၼ်း ပိုတ်ႇၽုၺ်ႇၼၢမ်ႇၵၢမ်ႇၵျူဝ်ႇၸတႃႇဝႃႇသၼႃႇ သူးတွင်းတိူင်ႇ ဢဝ်သုၼ်ႇဢဝ်လၢပ်ႈ ဢဝ်ၸုၵ်ႈဢဝ်လၢပ်ႈ ဢဝ်တၢင်းမၢၵ်ႈတၢင်းမီးၵၼ် ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ မိူဝ်ႈလဵဝ် လိူၼ် 8 ပထမလွင်ႈၼေႃႈ မိူဝ်ႈၽုၵ်ႈၼႆႉၵေႃႈ လီႁဵတ်းဢီႈသင် လီႁဵတ်းဢီႈသင် ထွမ်ႇတႄႇဢဝ်ငဝ်ႈတေႃႇထိုင်ပၢႆ တေသပ်းလႅင်းၼႄပၼ်ၶႃႈ။ ၵူၺ်းၼႃႇဝႃႈ မိူဝ်ႈၼႆႉ တီႈလႆႈၵႂႃႇပုၵ်ႈၸေႃႇမႃးယဝ်ႉ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈ ယဝ်ႉၵေႃႈ ပၢႆပေႃးတီႈၼွင်တႃႇမႆႈၸႂ်ၸွမ်းၼႃႈပူၼ်ႉၼၼ်ႉၵေႃႈ တူဝ်ႁဝ်းၼႄႇ လုၵ်ႈလၢင်းလုၵ်ႈလၢၼ်ႁဝ်းၼႄႇ ၽူဝ်ၼႄႇမေးၼႄႇ ၼႃႈႁိူၼ်းတႃယေး ၼႃႈၵၢၼ်လဵဝ်ၵၼ်ၼႄႇ ပေႃႈမႄႈႁဝ်းၼႄႇ ပေႃႈထဝ်ႈမႄႈထဝ်ႈ ယႃႇတိၵႃႇမိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီၼႄႇ ၸိူဝ်ႉၸႃႉ ပဵၼ်ပီမႃႉၶၢမ်ႇၼၢမ်ႇၵၢမ်ႇ ၵျူဝ်ႇၸတႃႇ ဝူတ်ႈၵၢမ်ႇဢူၼ်ႈပိူဝ်ႉ ၼႂ်းပီသႃႇသၼႃႇ 2566 ဝႃႇ ၼႂ်းပီၵေႃးၸႃႇ 1385 ၶု ပီပၢင်တၢႆး။ လွင်ႈဝႃႈ ပီမႃႉၶၢမ်ႇၵေႃႈ ပွင်ႇဝႃႈ ၵုသူဝ်ႇလႄႈ ဢၵုသူဝ်ႇ မႃးႁူပ်ႉထူပ်းထိုၵ်ႇ ၽႃႇၺႃးၵၼ်ၶႃႈ။ ၽူႈလႂ်ၵေႃႉလႂ် ၵူၼ်းလႂ် ပဵၵ်ႉသမ်ႉဝႃႈ ပဵၼ်ပီမႃႉၶၢမ်ႇ ဝၼ်းမႃႉၶၢမ်ႇ ၼၢမ်ႇၵၢမ်ႇဢုၼ်ႇပိူဝ်ႇ ၸၢတ်ႈပူၼ်ႉမႃးဝႃႈ မိူဝ်ႈၵေႃႉလဵၵ်ႉဝႃႈ လႆႈႁဵတ်းၵၢၼ်ၵွင်လီ ၵေႃႈလႆႈႁဵတ်းၵၢၼ်လီ ၵွင်းမူးၵုသူဝ်ႇမႃးၵမ်ႈၼမ် ၵွပ်ႈပိူဝ်ႈၵုသူဝ်ႇပိူၼ်ႈၼမ် ဢၵုသူဝ်ႇ တီႈတေမႃးၽႃႇၺႃးတေႃႇၵၼ် မၼ်းၵေႃႈဢမ်ႇပေႉလႆႈတၢင်းၵုသူဝ်ႇ ၼၼ်ႉၼႃႇ။ ၵူၺ်းၼႃႇဝႃႈ ၽူႈလႂ်ၸဝ်ႈလႂ် ၵေႃႉလႂ်ၵူၼ်းလႂ် ဝႃႇသၼႃႇတႅမ်ႇ ၵုသူဝ်ႇဢမ်ႇလႆႈႁဵတ်းသေပွၵ်ႈ ၵေႃႈတေၺႃးဢၵုသူဝ်ႇၼၼ်ႉ မႃးၽႃႇပၼ်သေလႄႈ ႁဵတ်းႁႂ်ႈလႆႈလူႉလႆႈသုမ်း ၼၼ်ႉပိူၼ်ႈထိုင်ႁွင်ႉဝႃႈ ပီမႃႉၶၢမ်ႇ ဝၼ်းမႃႉၶၢမ်ႇ ၼၢမ်ႇၵၢမ်ႇ ၵဵဝ်ႇၸတႃႇဝုတ်ႉၵၢမ်ႇ ဢုၼ်ႇပိူဝ်ႇ။ ပေႃးၸိူင်ႉၼင်ႇၼၼ် ပဵၼ်ပေႃႈၵူၼ်းမႄႈၵူၼ်း မီးလုၵ်ႈမီးလၢင်း မီးလုၵ်ႈမီးလၢၼ် ယႃႇပေလိုမ်းတႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တႆႈပႅတ်ႈပၼ် ၼႂ်းဝၼ်းလိူၼ်လပ်း။ ၽူႈလႂ်တိုၵ်ႉပဵၼ်ယူႇၼႂ်း ပိူၼ်ႈႁွင်ႉဝႃႈ လႆႈၵိူတ်ႇပီၵႆႇ ပီပၢင်တၢႆး ပီၼူ ပီမႃႉ လုၵ်ႈဝၼ်းဢင်းၵႃး ၼၢမ်ႇၵၢမ်ႇ ၵဵဝ်ႇၸတႃႇဝုတ်ႉၵၢမ်ႇ ဢုၼ်ႇပိူဝ်ႇ ပၢႆပေႃး ၼုမ်ႇႁၢႆးၸၢႆးယိင်း ၼၢင်းပၢတ်ႈ ဢႃႇယုဢသၢၵ်ႈ တိုၵ်ႉလႆႈ 24 25 ၼႂ်းဝၼ်းလိူၼ် 8 ပထမ တေၵႂႃႇလပ်း ၼႂ်းဝၼ်းတၼင်းလႃး ဝၼ်းၸၼ် တီႈ 17 လိူၼ် 8 ပဵၼ်လိူၼ်ၵူပ်ႉ တေလႆႈလပ်းၵိၵ်ႈၶႃႈ လပ်း 15 ၶမ်ႈ။ ပေႃးၸိူင်ႉၼင်ႇၼၼ် တေၵႂႃႇလပ်း ၼႂ်းဝၼ်းတၼင်းလႃး ဝၼ်းၸၼ် တီႈ 17 ၼႆႉ ႁႂ်ႈလႆႈတႆႈပႅတ်ႈသေလႄႈ ဢၢပ်ႇၼမ်ႉမၢၵ်ႇၶွၼ်မၢၵ်ႇႁၢၼ် တီႈႁဝ်းၶႃႈလႆႈတဵၼ်းဢၢင်ႇ လႆႈမႃးၸွမ်းတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်ၼၼ်ႉၶႃႈ။ ဢဝ်ၽဝ်ၾႆးၸေႈၼမ်ႉသေလႄႈ တွင်ႈဢၢပ်ႇဝႆႈ ဝိၼ်ႇဝၢႆႇၼႃႈၵႂႃႇတၢင်းတူၵ်း လွင်ႈၵႃႇထႃႇ ၵျုၵ်ႉမုၼ်းပဝ်ႇ ၵႃႇထႃႇလူင်းၼႂ်းၼမ်ႉမၢၵ်ႇၶွၼ်မၢၵ်ႇႁၢၼ် မိူဝ်ႈၽုၵ်ႈမိူဝ်ႈႁိုဝ်း တေမႃးႁေႃးၼႄပၼ် ပီႈၼွင်ႉႁဝ်းၶႃႈ ယႃႇပေလႆႈၵၢတ်ႇလႆႈၵျႃႉၼေႃႈ။ ၸိူဝ်းၸႃႉတေၵႂႃႇႁူမ်ႈႁွမ်းပွင်ဝတ်ႉထု ၸိူဝ်းၸႃႉတေၵႂႃႇ ပုၵ်ႈၸေႃႇမႃးတႆႈ တႆႈဢဝ်ၸုၵ်ႈဢဝ်လၢပ်ႈ တႆႈပႅတ်ႈၵၼ်။ ပေႃးတႆႈဢဝ်ၶိုၼ်း ပဵၼ်ဝၼ်းၵျႃႇသပတေးပုၼ်ႉၼေႃႈ၊ ဝၼ်းၵျႃႇသပတေး ဝၼ်းၽတ်းတီႈ 20 တေပဵၼ်လိူၼ် 8 တုတိယ မႂ်ႇ 3 ၶမ်ႈ ၸင်ႇၵွႆႈတႆႈဢဝ်ၶိုၼ်း။ ဝၼ်းတႆႈပႅတ်ႈလိူၼ်လပ်း ႁႂ်ႈပဵၼ်ၸုမ်ႈၽႂ်ၸုမ်ႈမၼ်း ၵေႃႉၸုမ်ႈၸုမ်ႈၶႃႈ ပီႈၼွင်ႉႁဝ်းၶႃႈ။ ၸိူဝ်းၸႃႉၼၢမ်ႇၵၢမ်ႇ ၵဵဝ်ႇၸတႃႇဝုတ်ႉၵၢမ်ႇ ဢုၼ်ႇပိူဝ်ႇၼႃႇ တၢၼ်ႇလီတၢႆသဵင်ႈ ၵၢမ်ႇသုတ်းမုၼ်ၵေႃႈ မွၵ်ႈလႆႈၸဵပ်း၊ တၢၼ်ႇၸဵပ်းၼမ်ၵေႃႈ တေလႆႈၸဵပ်းဢေႇ၊ တၢၼ်ႇၸဵပ်းဢေႇၵေႃႈ တေဢမ်ႇလႆႈၸဵပ်း၊ ပေႃးဢမ်ႇလႆႈၸဵပ်းၵေႃႈ တေယူႇလီမၢၵ်ႈမီးၵႂႃႇၼႃႈ၊ ဢႃႇယုဢသၢၵ်ႈႁဝ်း တေယိုၼ်းယၢဝ်းၵႂႃႇၼႃႈ၊ ႁဝ်းတေလႆႈပႂ်ႉထႃႈႁၼ်တၢင်းၶိုၼ်ႈယႂ်ႇ လုၵ်ႈလၢင်းလုၵ်ႈလၢၼ် လုၵ်ႈၶူၺ်လုၵ်ႈပႂ်ႉ လုၵ်ႈလၢၼ်ႁဝ်း ၵႂႃႇဝၼ်းတၢင်းမိူဝ်းၼႃႈ၊ ၶဝ်တေမီးၸႂ်ႁၵ်ႉပႅင်း တေႃႇၸိူဝ်ႉၶိူဝ်းပေႃႈမႄႈ မႃးသိုပ်ႇသၢၼ်တိုဝ်းၵမ်ဢဝ် ၼႃႈႁိူၼ်းတႃယေး ၶိူဝ်းပေႃႈၶိူဝ်းမႄႈ ပီႈၸႄႈငိုၼ်းၶမ်းႁဝ်းၵႂႃႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်၊ ၶိူဝ်းႁိူၼ်းၶိူဝ်းယေး ၶိူဝ်းပေႃႈၶိူဝ်းမႄႈၵေႃႈ တေယူႇၼႂ်းၵမ်ႇၽႃႇလေႃးၵၵႂႃႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်၊ ထိုင်လႆႈမီးတၢင်းၵျၢင်ႉၵမ် ၼပ်ႉယမ်ၵူဝ်းၵွႆႇ ၶွင်ၸိူဝ်ႉၶိူဝ်းတႆးႁဝ်း။ ၶိူဝ်းတႆးႁဝ်း ၼပ်ႉယမ်လိူၼ်မႂ်ႇၵေႃႈ တေလႆႈမီးလိူၼ်မူၼ်း၊ ႁဝ်းၼပ်ႉယမ်လိူၼ်လွင်ႈၵေႃႈ တေလႆႈမီးလိူၼ်လပ်း ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၼင်ႇႁိုဝ်တေလီသေဢွၼ်တၢင်းသေၵဝ်ႇ တႃႇဝုၼ်ႇပုၼ်ႈၽွၼ်း ပၢၼ်ပဵၼ်ၵူၼ်း ၶိူဝ်းတႆးႁဝ်း ၵၢမ်ႇႁဝ်းဢမ်ႇလီ ႁဝ်းၵေႃႈတေလႆႈမူၼ်ႉမႄး။ ဢူဝ်း ၼၢမ်ႇၵၢမ်ႇ ၵဵဝ်ႇၸတႃႇဝုတ်ႉ ၵၢမ်ႇႁဝ်းလီ တီႈႁဝ်းႁဵတ်းမႃးႁႃလႆႈ လႆႈၶိုၼ်ႈယႂ်ႇမၢၵ်ႈမီး ၼင်ႇႁိုဝ်ႁဝ်းၶႃႈ တေဢမ်ႇလႆႈၶိုၼ်ႈမႃးယုပ်ႈယွမ်း ၼၼ်ႉၼႃႇ ပဵၼ်ၼႃႈတီႈႁဝ်းၶႃႈ တီႈတေလႆႈလူလွမ်လုမ်းလႃး တိူင်ႇတွင်ႈထၢမ် တိူင်ႇပၢင်တေႃႇ သြႃႇသမႃး တီႈပဵၼ်သၢႆမႁႃႇမႅတ်ႉတႃႇယႂ်ႇလူင် လွင်ႈၵႃႉလွင်ႈၶၢႆ တၢင်းမၢၵ်ႈမီး ၸီးပွႆးယေး ၼင်ႇႁိုဝ်တေလီသေဢွၼ်တၢင်းသေၵဝ်ႇ ၼႂ်းလူၵ်ႈၶွင်လေႃးၵီႇယ ၵေႃႈတေၵိၼ်ၶဝ်ႈသၢမ်တႃႇ ႁပ်ႉၶၢမ်ႇတူင်ႇသုင်သွင်ႇ ပိၼ်ႇၸသီႇလႁႃႈပႃး ပိူၼ်ႈၵေႃႈလႄႇၼပ်ႉယမ် သၢႆၽိူၵ်ႇသၢႆၶၢဝ် မႁႃႇမႅတ်ႉတႃႇယႂ်ႇလူင်။ ၵူၺ်းၼႃႇဝႃႈ ၽူႈလႂ်ၸဝ်ႈလႂ် ၵေႃႉလႂ်ၵူၼ်းလႂ် ဢဵၼ်ဢၢၼ်းတီႈတေဝၢႆႇၼႃႈ ဝၢႆႇလင်ပႅတ်ႈ လေႃးၵီႇယ ဢဵၼ်ဢၢၼ်းတီႈတေဝၢႆႇဝိၼ်ႇဝၢႆႇၼႃႈ ၶဝ်ႈၵႂႃႇၼႂ်းလေႃးၵုတ်ႉတရ ဢႃႇယတၼတင်းႁူၵ်း တေဢမ်ႇမီးဢႃႇၼႃႇၼိူဝ်တူဝ်ၸဝ်ႈၵဝ်ႇယဝ်ႉ ပိူၼ်ႈၵေႃႈတေပႃးၵၼ်ဝိၼ်ႇဝၢႆႇၼႃႈ ၶဝ်ႈၵႂႃႇၼႂ်းလူၵ်ႈၶွင်လေႃးၵုတ်ႉတရ ပႅတ်ႈႁိူၼ်းပႅတ်ႈယေး ပႅတ်ႈပိတ်ႉၸေး ၵူႈသမ်ႇၵူႈလွင်ႈ လွင်ႈႁႆႈလွင်ႈတိုင် လွင်ႈၵျွၵ်ႉလွင်ႈၵႃႉ လွင်ႈလူတ်ႉလႃးၵႃးၶီႇ ၵႃးၵႃႈလၢႆလမ်း ၶမ်းၵႃႈလၢႆၵျၢပ်ႈ တေဢဝ်ဢၢပ်ႈပၼ်လုၵ်ႈပၼ်လၢင်းသေလႄႈ ပိူၼ်ႈဢဵၼ်ဢၢၼ်းတီႈတေၶဝ်ႈၵႂႃႇယူႇၼိူဝ်ၵၢၼ်ႇၼိူဝ်ၵျွင်း ဢဵၼ်ဢၢၼ်းတီႈတေသၢင်ႈပႃႇရမီႇၼႂ်းပၢၼ်ၵူၼ်း ၼၼ်ႉပိူၼ်ႈၵေႃႈဝိၼ်ႇဝၢႆႇၼႃႈၵႂႃႇ တႃႇတေဝိၼ်ႇဝၢႆႇၼႃႈပႅတ်ႈ ၼႂ်းလူၵ်ႈၶွင်လေႃးၵီႇယ။ ႁဝ်းယူႇၼႂ်းလူၵ်ႈလေႃးၵီႇယ ဢၼ်လႂ်ၵျႃႉ ဢၼ်လႂ်လီ တႃႇတီႈတေလႆႈမၢၵ်ႈမီးၵႂႃႇၼႃႈ တၢင်းႁဵတ်းႁၢင်ႈသၢင်ႈပွင် ႁဵတ်းမႃးႁႃလႆႈ ဢမ်ႇလႆႈငိတ်ႈလႆႈမၢပ်ႇ လႆႈငိတ်ႈဢဝ်ၶွင်ၽႂ်လႂ် ၼၼ်ႉၶဝ်ပဵၼ်တၢင်းၽိူၵ်ႇၸိုၼ်ႈၶၢဝ်သႂ် ၼႂ်းပၢၼ်ၵူၼ်း ပဵၼ်ပုၼ်ႈၽွၼ်းလီၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် မိူဝ်ႈၽုၵ်ႈၼႆႉ တႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် သူးတွင်းတိူင်ႇ ဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မႅတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ၵၢင်ၼႂ်လႆႈၵၢင်ၶမ်ႈလီ မိူဝ်ႈၽုၵ်ႈၼႆႉၶႃႈ။ တႅမ်ႈၼႃႇမၸိုဝ်ႈသဵင် ႁႂ်ႈတႅမ်ႈတႄႇဢဝ်ပၢႆတဵၼ်းၵႂႃႇတၢင်းငဝ်ႈတဵၼ်း တင်းသွင်လႅမ်ႈ ၸေးၽိူၵ်ႇၸေးလိူင်ၸေးမၢၼ်ႇၼၼ်ႉ ၵွၵ်းဢွၵ်ႇပႅတ်ႈ။ ၵမ်တႅမ်ႈ ႁႂ်ႈပုၵ်ႈၸေႃႇၵမ်တႅမ်ႈ ၶွင်တႄႉတႄႉမႃး တီႈႁဝ်းၵႂႃႇပုၵ်ႈၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ။ ဢမ်ႇလီၸႂ်ႉလဵၵ်းလႅမ်ၶွင်လႅမ်ဝႃႈ လဵၵ်းၸီးလဵၵ်းမႆႉၼႃးဝႃႈ ၸႂ်ႉၶဵမ်ဝႃႈ ၸႂ်ႉမႆႉသဵပ်ႇၼိူဝ်ႉဝႃႈ ၸႂ်ႉလဵၵ်းၸီးဝႃႈ ၸႃႉၸိူဝ်းၼႆႉမႃးတႅမ်ႈ ဢမ်ႇလီႁဵတ်းၶႃႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈဝႃႈ ၵမ်တႅမ်ႈၼၼ်ႉၵေႃႈ ပဵၼ်ၵမ်တႅမ်ႈတီႈၶတ်းၸႂ်ႁဵတ်းဢွၵ်ႇမႃး ၵျုၵ်ႉမုၼ်းပဝ်ႇၶႃႇထႃႇသၢင်ႇၸႂ် ပဵၼ်ၶွင်တႃႇတီႈတေတႅမ်ႈ ၼႃႇမၸိုဝ်ႈသဵင်ၶွင်ႁဝ်း သႂ်ႇတီႈလႅမ်ႈတဵၼ်း။ တႅမ်ႈယဝ်ႉ ယႃႇပေလႃးလီၶျႃးတမ်း ဝိုတ်ႉဝိုဝ်ႈပိုဝ်ႉဝႆႉတီႈလႂ်ၵေႃႈလႆႈ ဢမ်ႇၸႂ်ႈၼေႃႈ။ ဢဝ်ၵူဝ်းၵႂၢႆႇဝႆႉတီႈၶဵင်ႇၽြႃး ပၢတ်ႈတေမႃး ႁဝ်းတေတႆႈထႅင်ႈ ၵေႃႈဢဝ်ၵမ်တႅမ်ႈၼၼ်ႉၼႃႇ တႅမ်ႈၼႃႇမၸိုဝ်ႈသဵင် တႄႇဢဝ်ပၢႆတဵၼ်းၵႂႃႇတၢင်းငဝ်ႈတဵၼ်း။ မိူဝ်ႈႁဝ်းတႅမ်ႈၵေႃႈ ယူႇတီႈၼႃႈၶဵင်ႇၽြႃး ဝိၼ်ႇဝၢႆႇၼႃႈၶဝ်ႈႁႃၶဵင်ႇၽြႃးယဝ်ႉတႅမ်ႈ။ ဢမ်ႇၸႂ်ႈလႆႈဝႃႈ ၵႂႃႇၼင်ႈႁူဝ်ၶိုၼ်ႈလႆ တိၼ်ၶိုၼ်ႈလႆဝႃႈ ႁူဝ်ၽီၽိုၼ်ၽီၽႆးဝႃႈ မီးတႆးၵေႃႉတႆးသေ ပီႈပႃႈၼႃႉဢႃမႃးလႄႇဝႃႈ လႃႇလႃႇထႃႉထႃႉ ၵႃႉၸိုဝ်ႈၶၢႆသဵင်ပိူၼ်ႈယူႇ ယဝ်ႉၵေႃႈတႅမ်ႈတဵၼ်းၵႂႃႇ ဢမ်ႇၸႂ်ႈ ပီႈၼွင်ႉႁဝ်းၶႃႈ။ ၵမ်းဝႃႇၸႃႇၼမ်ႉၵႂၢမ်းတီႈပဵၼ်မင်ႇၵလႃႇ မၼ်းတေမႃးၼႂ်းလႅမ်ႈတဵၼ်းပႃး။ ပေႃးၸိူင်ႉၼင်ႇၼၼ် မိူဝ်ႈတႅမ်ႈၼႃႇမၸိုဝ်ႈသဵင် ဝိၼ်ႇဝၢႆႇၼႃႈယူႇၼႃႈၶဵင်ႇၽြႃးသေလႄႈ ႁဝ်းလွတ်ႈပလိၵ်ႈလူင် 11 သုၵ်ႈလႆႈ၊ ႁဝ်းလွတ်ႈပုၵ်ႈဢိတိပိသေႃးလႆႈ၊ ႁဝ်းဝႆႈၽြႃးဢေႃးၵႃႇသ ဢေႃးၵႃႇသလႆႈ၊ လွတ်ႈၵႂႃႇသေလႄႈ တႅမ်ႈလူင်းၵႂႃႇ သမႃႇထိမၼ်းတေပေႃႇမႃး ၼႂ်းလႅမ်ႈတဵၼ်းႁဝ်း တီႈႁဝ်းသူးတွင်းထိုင် ၵေႃႈတေလႆႈၸဵဝ်းဢွင်ႇ။ ၼၼ်ႉၼႃႇ ၵၢၼ်တႅမ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉၼႂ်းဝဵင်းၵဵင်းမႆႇ ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ်လႄႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်းလႆႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ။ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးလႄႈ ၵမ်တႅမ်ႈၶွင်တႄႉတႄႉလႆႈတီႈၼၼ်ႈ။ တႃႇဝုၼ်ႇပုၼ်ႈၽွၼ်း ဝတ်ႉထုငိုၼ်းၶႃႈ ဝူင်ႈတၢင်းၼႃႈ ပဵၼ်ဝူင်ႈဝၼ်းလိုၼ်းသုတ်းယဝ်ႉၼေႃႈ၊ ပဵၼ်ဝူင်ႈလိုၼ်းသုတ်းယဝ်ႉၶႃႈ။ ဢမ်ႇၸႂ်ႈလႆႈဝႃႈ ပေႃးထိုင်ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 23 ဝၼ်းလိုၼ်းသုတ်း ၶႃႈႁဝ်းတေဢွၵ်ႇႁိူၼ်း ၵၢင်ၼႂ်တဵမ်ၸဝ်ႉၶႃႈ။ ၵၢင်ၼႂ်တဵမ်ၸဝ်ႉသေလႄႈ ပေႃးဝၢႆးဝၼ်း ႁဝ်းၶႃႈၵၢပ်ႈသွမ်းဝၼ်းယဝ်ႉ လဵင်ႉၶဝ်ႈဝၼ်းတၵႃႇယဝ်ႉ ၵေႃႈတေလႆႈလူႇၵၢပ်ႈဢၢပ်ႈ တီႈၵျွင်းၸေႇတီႇထၢတ်ႈလွႆငိူၵ်ႈ ဢိူင်ႇၼႃးသၢႆး တူင်ႇဝဵင်းလီႉ ၸႄႈတွၼ်ႈလမ်းပုၼ်း ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 23။ ပေႃးၸိူင်ႉၼင်ႇၼၼ် မိူဝ်ႈၽုၵ်ႈမိူဝ်ႈႁိုဝ်းၼႆႉ ၼႅတ်ႈၶႃႈၼေႃႈ၊ ၼႅတ်ႈဢိတ်းၼိုင်ႈၶႃႈ။ ၸိူဝ်းၸႃႉႁၢင်ႈႁႅၼ်းယဝ်ႉ တေၵႂႃႇမိူဝ်ႈလႂ်ၵေႃႈ ဢမ်ႇလႆႈၵႂႃႇသေပွၵ်ႈ။ ၸႃႉၸိူဝ်းၼႆႉ တီႈတေၵႂႃႇႁူမ်ႈႁွမ်းပွင်ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ် မိူၼ်ၼင်ႇတီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူႈဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 တၢင်းလမ်းပုၼ်း ဝၢၼ်ႈထီႇ ဝၢၼ်ႈထႃး ဝၢၼ်ႈႁူင်ႇ မႃးၼႂ်းဝဵင်းလမ်းပုၼ်းၼေႃႈ၊ တီႈဝၢင်းၸဝ်ႈမႄႈၸႃႇမႃႇတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇ တီႈၼၼ်ႈတီႈလဵဝ်ၶႃႈ။ တၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း ယူႇတီႈၵျွင်းဝတ်ႉၽြႃးထၢတ်ႈသီၸွမ်တွင်း ၼွၵ်ႈဝၢင်းၵျွင်း တၢင်းၸၢၼ်းတၢင်းတႂ်ႈ တီႈသႅင်ႇၵႃႇၽီႇ တီႈၼၼ်ႈတီႈလဵဝ်ဢေႃႈ။ တၢင်းလွႆတဝ်ႈ တၢင်းႁွတ်ႈ ယူႇတီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းတႂ်ႈႁူင်းယႃသႄႉယုင်ႇ ႁွတ်ႈႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ မႄႈလိမ်း မႄႈတႅင် မႄႈတမၢၼ်းဢေႃႈ ၼႄၸပ်းလႅၼ်လိၼ်ၵဵင်းလၢဝ် မႄႈတႅင်ၵေႃႈ ပေႃးၺႃးတၢင်းသၢမ်ၽႄ ၾႆးၶဵဝ်ၾႆးလႅင် ငွၵ်းၵႂႃႇတၢင်းၽၢႆၼမ်ႉလူင် ၶိုၼ်ႈမႄႈငတ်ႉ ပူၼ်ႉႁူင်းယႃၵႂႃႇ တေၵႂႃႇၺႃးတၢင်းၽႄ တီႈၵျေႃႇလႄႇ တီႈမီးၾႆးလႅင်ၽႅပ်ႉမႅပ်ႉ ပူၼ်ႉတီႈၼၼ်ႈၵႂႃႇဢိတ်းလဵဝ်ဢေႃႈ။ တီႈယူႇၽၢႆႇၶႂႃမိုဝ်း တီႈမီးသဝ်လဵၵ်း ႁူင်းပွႆႇသဵင် ၶိုၼ်ႈသုင်သုင် တီႈၼၼ်ႈ ပိူၼ်ႈႁွင်ႉဝႃႈ ဝၢၼ်ႈၵျေႃႇလႄႇ တီႈႁိူၼ်းပေႃႈလဵင်ႉတွင်ႇ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈလႆႈတီႈၼၼ်ႈ။ ၼမ်ၼမ်ဢေႇဢေႇ ဢဝ်ၵႂၢမ်းၸေႇတၼႃႇပဵၼ်လႆႈ ဢမ်ႇလႆႈမၵ်း ဢမ်ႇလႆႈၶၢၼ်း ဢမ်ႇလႆႈဢၢင်ႈဢၢၼ်း ယွမ်းႁပ်ႉလူႇၶၢမ်ႇ တႃႇဝုၼ်ႇပုၼ်ႈၽွၼ်းလႆႈ ဢဝ်ၵုသူဝ်ႇလီၵုသူဝ်ႇယႂ်ႇ ပွႆးၵိၼ်ယႂ်ႇတၢၼ်းလူင် မႃးၽိတ်ႈမွၵ်ႇလၢတ်ႈ ၼင်ႇႁိုဝ်ပီႈၼွင်ႉႁဝ်းၶႃႈ တေလႆႈမီးၽွင်းယၢမ်း သၢင်ႈပႃႇရမီႇဝႆႉၼႂ်းပၢၼ်ၵူၼ်း။ မွင်းၵေႃႉယူႇၵၢၼ် ယူႇယၢၼ်ၵႆ ၵၢၼ်ၵျွင်းႁွင်ႈဝတ်ႉ မွင်းၵေႃႉၵွပ်ႈပိူဝ်ႈလွင်ႈၼႃႈၵၢၼ်သုၵ်ႉယုင်ႈ ဢမ်ႇလႆႈၵႂႃႇၵၢၼ်ၵႂႃႇၵျွင်း ဢမ်ႇလႆႈႁဵတ်းၵၢၼ်လီၵွင်းမူးၵုသူဝ်ႇ ၼၼ်ႉၼႃႇ။ ၼင်ႇႁိုဝ်ပီႈၼွင်ႉႁဝ်းၶႃႈ တေလႆႈမီးၽွင်းယၢမ်း သၢင်ႈပႃႇရမီႇၸွမ်းၵၼ်ၼေႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်း ၸႆးပရႃႇၵၢၼ်ႇ မိူင်းၽၢင်ၶႃႈ တေလႆႈၵႂႃႇႁူမ်ႈႁွမ်းပွင်ၵၼ်ဝႆႉ တီႈၼမ်ႉမေႃႇ 20 ဝႃး ထႅင်ႈ 2-3 ဝၼ်းၼႆႉ တပႄးၵေႃႈတေၵႂႃႇၽိတ်ႈပၢင်းမႃးယဝ်ႉ ၼႃႇမၸိုဝ်ႈသဵင် မိူဝ်ႈၽုၵ်ႈမိူဝ်ႈႁိုဝ်းၼႆႉၵေႃႈ ၵႂႃႇပွင်ၵၼ်ဝႆႉၼမ်ၼမ်ၼေႃႈ။ ၼင်ႇႁိုဝ်ၶႃႈႁဝ်း ပေႃးၸေးလေးပၢၼ်ၵဝ်ႇ တေလႆႈဢဝ်မႃးၽတ်းႁေႃးမဵတ်ႉတႃႇမင်ႇၵလႃႇပၼ်ၵူႈၼႃႇမၸိုဝ်ႈသဵင်သေလႄႈ ၼႃႇမၸိုဝ်ႈသဵင် ႁႂ်ႈႁဝ်းၶႃႈလႆႈတႅမ်ႈဝႆႉ ၼႂ်းတေႇဝတႃႇ သြႃႇသမႃး တွင်းဢဝ်လႆႈ။ ယႃႇပေႁႂ်ႈႁဝ်းၶႃႈၼၼ်ႉ ပဵၼ်ၽူႈမီးၼၢမ်ႇၵၢမ်ႇၵျူဝ်ႇၸႃႇတႃႇ တူၵ်းယူႇၼႂ်းတၢင်းလပ်းသိင်ႇ ပၢၼ်ၵူၼ်းၵေႃႈ ႁႂ်ႈမီးတၢင်းႁိူဝ်ႈႁိူင်းပိူင်းသႂ်ၶမ်ၼႂ် ႁႂ်ႈလႆႈမီးတၢင်းသုၶ ၶျၢမ်းသႃႇ ပီႈၼွင်ႉႁဝ်းၶႃႈ။ ၸႆးပၵၢၼ်မိူင်းၽၢင် ပုၵ်ႈၸေႃႇၵူဝ်းၵႂႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်းပွင်လႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆးတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉဢေႃႈ။ ပေႃးယူႇတၢင်းမိူင်းငၢႆး ၼႃးဝၢႆ မိူင်းၼႃႉ မႃးၼႂ်းဝဵင်းမိူင်းငၢႆးၶႃႈ တီႈသႅင်ႇၵႃႇၽီႇလၢၼ်ႉၼႃး ဢမ်ႇၼၼ် ႁွင်ႉဝႃႈ သႅင်ႇထူင်ၾႃႉ ပေႃႈလုၵ်ႈၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်း တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်းၵိုၼ်း ၼႃႈသႅင်ႇ သိုဝ်ႈတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယူႇၼၼ်ႉၶႃႈ။ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ဢွၵ်ႇၵႂႃႇၼွၵ်ႈဝဵင်းၵဵင်းလၢဝ်ဢေႃႈ တီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် တေမီးသႅင်ႇၸိုဝ်ႈဝႃႈ လၢၼ်ႉၼႃး ပႄႇၵႃႇရီႇ တီႈပိူၼ်ႈၶၢႆၵိရိယႃႇၵၢၼ်ႁဵတ်းၶဝ်ႈမုၼ်း ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပီႈၸေးဝုတ်ႉထုငိုၼ်းၵေႃႈလႆႈတီႈၼၼ်ႈ။ ပီႈၼွင်ႉၵဵင်းႁၢႆးၶႃႈ ပီႈၼွင်ႉတၢင်းမႄႈသူၺ် ဝဵင်းပႃႇပဝ်ႈ ပီႈၼွင်ႉမိူင်းပၢဝ်ႉၼေႃႈ ပီႈၼွင်ႉမိူင်းပၢႆး မႄႈႁွင်ႈသွၼ် ပီႈၼွင်ႉလမ်းပုၼ်းလမ်းပၢင် တႃႇတီႈတေသိုဝ်ႉလူတ်ႉလႃးၵႃးၶီႇလႆႈ ဝၼ်းမိူဝ်ႈၽုၵ်ႈၼႆႉၼေႃႈ ၼႂ်းၽွင်းယၢမ်း လိူၼ် 8 ၼႆႉၶႃႈ လိူၼ် 8 ပထမလွင်ႈ မိူဝ်ႈၽုၵ်ႈပဵၼ် 13 ၶမ်ႈ ႁဵတ်းဢီႈသင်လီ ဢမ်ႇလီႁဵတ်းဢီႈသင်ၵေႃႈ ပႂ်ႉထွမ်ႇၶႃႈ ၵမ်းတေသပ်းလႅင်းၼႄပၼ်ၶႃႈ သိုဝ်ႉလႆႈမိူဝ်ႈၽုၵ်ႈၼေႃႈ။ ပီႈၼွင်ႉတၢင်းဝဵင်းမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵႂႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈပွင် ပီႈၸေးဝုတ်ႉထုငိုၼ်းလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်းၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉပိုၼ်ၽႄႈ တီႈၼၼ်ႈတီႈလဵဝ်ၶႃႈ။ ၼႂ်းဝဵင်းဝဵင်းႁႅင်ၶႃႈဢေႃႈ ၵႂႃႇတီႈသႅင်ႇၼွင်ႉၼၢင်းပေႇ မႄႈပႃႇရၢင်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇယႂ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ၸပ်းတၢင်းလူင်ၼႆႉဢေႃႈ။ ယဝ်ႉၵေႃႈ ၸိူဝ်းၸႃႉပီႈၼွင်ႉႁဝ်းၶႃႈ ယူႇတၢင်းမူင်ႈပွၵ်ႉ သၼ်ယွမ်ႇသၢမ်ပူးၵေႃႈ ၵႂႃႇတီႈသၼ်ယွမ်ႇသၢမ်ပူး တီႈႁိူၼ်းမႄႈထဝ်ႈသႅင် ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပီႈၸေးဝုတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ။ ပဵင်းလူင် လၵ်ႉတႅင်ႇ လၵ်ႉတႅင်ႇပဵင်းလူင် ၵႂႃႇတီႈဝၢၼ်ႈၼိူဝ်လွႆ တီႈပဵင်းလူင်ၶႃႈ။ ဝၢၼ်ႈၼိူဝ်လွႆ သႅင်ႇၸိၼ်ႉၸႅင်ႈၸေး ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင် ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပီႈၸေးဝုတ်ႉထုငိုၼ်းလႆႈတီႈၼၼ်ႈ။ မႄႈလဵင်ႉလွႆဝႃးဝီး ပေႃႈလဵင်ႉလွႆၸၢင်ႉ ပီႈၼွင်ႉမႄႈသူၺ် ပီႈၼွင်ႉၵဵင်းႁၢႆး မႄႈသၢႆၶႃႈ တေလဵင်ႉၸဝ်ႈတီႈ မိူဝ်ႈၽုၵ်ႈၵၢင်ၼႂ်တဵမ်ၸဝ်ႉ ၼွၵ်ႈဝႃႈ ႁဝ်းလဵင်ႉၶွင်လိပ်းၶွင်ၶဵဝ်လႆႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၼႂ်းဝႃႈတႄႉ ပိူၼ်ႈလႄႇၵၼ် ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် မိူဝ်ႈၽုၵ်ႈၼႆႉ မိူင်းတႆးလႄႈမိူင်းထႆး လဵင်ႉၸဝ်ႈတီႈလႆႈလီၶႃႈ။ ပီႈၼွင်ႉမႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႈၸေႃႇၵူဝ်းၵႂႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပီႈၸေးဝုတ်ႉထုငိုၼ်းလႆႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် ယူႇတီႈႁိူၼ်းမႄႈပႃႇၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ။ မႄႈၶၸၢၼ်ႇ ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင်ၼၼ်ႉ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉႁဵတ်းႁၢင်ႈလီ မိူဝ်ႈၽုၵ်ႈႁဵတ်းႁၢင်ႈလႆႈ။ လိူၼ်မႂ်ႇဝၼ်းလႂ်ထုၼ်းၶႃႈ တေသိုဝ်ႉလူတ်ႉလႃးၵႃးၶီႇ လိူၼ် 8 မႂ်ႇပတ်းတုတိယဢေႃႈ လႆႈၶႃႈၼေႃႈ။ ၵေႃႈယွၼ်းလေႃႇမူၼ်ႈတူၼ်ႈၸႂ်ပၼ်ၵႂၢမ်းထႅင်ႈပုၵ်ႈၼိုင်ႈ ၵႂၢမ်းၶွင်ၼၢင်းမုၼ်မိူင်းၶႃႈ။ ၵၢဝ်ႇထိုင်လိူၼ်လၢဝ် ပီႈၼွင်ႉႁဝ်းၶႃႈ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ် ၵမ်းမႃးႁူပ်ႉထူပ်းထိုင်ၺႃးၵၼ်ထႅင်ႈၶႃႈ။ မႂ်ႇသုင်ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249. ၸုမ်ႇ တီႈတီႈၶႃႈ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်ၵုင်ႇၵုၼ်းမုၼ်ငဝ်း ယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈလႅင်းၼေႃႈ။ ဢမ်ႇဝႃႈတၢင်းႁူင်းပွႆႇသဵင် တၢင်းၼႃႈၾဵတ်ႉပုၵ်ႉ တၢင်းၼႃႈယူႇထုပ်ႉၵေႃႈယဝ်ႉ မီးတၢင်းမဵတ်ႉတႃႇတြႃး သျႄးပၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ထွမ်ႇငိၼ်းၸွမ်းၵၼ် ၼမ်ႉၵႂၢမ်းၼၢင်းမုၼ်းမိူင်း ၵၢဝ်ႇထိုင်လိူၼ်လၢဝ် ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇမွင်ၵေႃႉလႆႈၶိၼ်ၵၼ်ဝႆႉ ၵမ်းလိုၼ်းသုတ်းမႃးၵေႃႈ ဢမ်ႇလႆႈဢဝ်ၵၼ်ပဵၼ်ၽူဝ်ပဵၼ်မေး ဢမ်ႇလႆႈတႄႇၼႃႈႁိူၼ်းတႃယေးၸွမ်းၵၼ်သေလႄႈ ၵေႃႉၼိုင်ႈပၢႆႈပႅတ်ႈၵႂႃႇတၢင်းၼႃႈ ပွႆႇႁႂ်ႈပႃႈလင်ပဵၼ်ယုၵ်ႉယၵ်ႉယိူဝ်ႈယႃႈ ပႂ်ႉထႃႈၼပ်ႉလိူၼ်လၢဝ် ၼပ်ႉတွၵ်ႇတိၼ်မိုဝ်းယူႇတႃႇသေႇ လိူၼ်မႂ်ႇၵေႃႈယဝ်ႉ လိူၼ်လွင်ႈၵေႃႈယႃႈ ပီၼႆႉၵေႃႈၼႃႇ ပီတေမႃးၵေႃႈသမ်ႉၶႅၼ်းၼႃႇထႅင်ႈ ၸႃႉ ၸိူဝ်းၼႆႉမၼ်းၵဵဝ်ႇလူၺ်ႈလွင်ႈဝူတ်ႈၵၢမ်ႇ ၵဵဝ်ႇလူၺ်ႈလွင်ႈၵုသူဝ်ႇၽွၼ်းလီတင်းသဵင်ႈ မိူၼ်ၼင်ႇဢပုမ်ႇတီႈၶႃႈဝႃႈယၢမ်းၶႆႈၼႄ ႁႂ်ႈပီႈၼွင်ႉႁဝ်းၶႃႈလႆႈထွမ်ႇလႆႈယိၼ်းၵၼ်။ ၸၢႆးၵၢမ်ႇမၢၵ်ႇၵွၵ်ႇႁႅင်ႇၼႃႇ ပီႈၼွင်ႉႁဝ်းၶႃႈၼေႃႈ ပဵၼ်ၽူဝ်ပဵၼ်မေးၵၼ် မေးၵႆႉႁဵတ်းၵၢၼ်ၵုသူဝ်ႇ ၽူဝ်ၵိၼ်ၵိၼ်လႄႇလႄႇ တႄႇႁဵတ်းတၢင်းမိူၵ်ႈတၢင်းလိူင်ႇ ၵိၼ်သုရႃႇၼမ်ႉမဝ်း ၵူႈၶမ်ႈၵူႈၼႂ် ဢူဝ်ႈ လႆႈတၢႆပႅတ်ႈၵၼ်သေလႄႈမႃး လႆႈမႃးၵိူတ်ႇ ၵေႃႉၼိုင်ႈၵိူတ်ႇၺႃးတီႈမၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ တီႈၼိုင်ႈၵေႃႈလႆႈမႃးၵိူတ်ႇၺႃးတီႈၼႃႈထႅင်ႈ ၵႂႃႇယွၼ်းၵိၼ်ၸွၼ်ၵိၼ်ၸွၼ်ယူႇပိူၼ်ႈ ၵေႃႉတီႈပဵၼ်မေးတွင်းလႆႈဝႃႈ ၸၢတ်ႈပူၼ်ႉမႃးလႆႈပဵၼ်ၽူဝ်မေးၵၼ်မႃး ပိူၼ်ႈမႃးယွၼ်း ၶတ်းၸႂ်ႁေႃႇၶဝ်ႈ လၵ်ႉဢဝ်ၶမ်းမူၵ်းပၼ်ၼႂ်းႁေႃႇၶဝ်ႈ ႁႂ်ႈဢဝ်ၵႂႃႇၵိၼ်လႄႈ ပိူဝ်ႈတေလႆႈဢဝ်ၶမ်းၼၼ်ႉ ၵႂႃႇၶၢႆသေလႄႈ မီးတၢင်းပဵၼ်ယူႇလီၶိုၼ်ႈ။ ဢလိူၵ်ႈဢလႄႇ ၸၢႆးမၢၵ်ႇၵွၵ်ႇႁႅင်ႇ ၵေႃႈၵႂႃႇဢဝ်ႁေႃႇၶဝ်ႈၶိတ်းတူၵ်းၼမ်ႉပႅတ်ႈထႅင်ႈၼႃႇ။ ဝႃႇသၼႃႇၵူၼ်းႁဝ်း မၼ်းထုၵ်ႇတၢၼ်ႇတီႈတေလႆႈၸၢမ်ႇၶမ်း တၢၼ်ႇတီႈတေလႆႈၸၢမ်ႇပိတ်ႉၸေးငိုၼ်းၶမ်းၼမ်လိူင်ႇ ပၢတ်ႈၼိုင်ႈမႃးထႅင်ႈ ၼၢင်းယိင်းၵေႃႉၼႆႉၵေႃႈ မီးတၢင်းမဵတ်ႉတႃႇဢီးလူ ပီႈၼွင်ႉႁဝ်းၶႃႈ။ တေႁဵတ်းၸိူင်ႉၼင်ႇႁိုဝ် ၵူၼ်းၵေႃႉၼႆႉ တေၸွႆႈထႅမ်လႆႈ ၵေႃႈဢဝ်ၵၢင်ႇႁႂ်ႈမၼ်းပိုတ်းၶႃႈ။ ဢဝ်ၵၢင်ႇၼႆႉပိုတ်း ယိုဝ်းၶိုၼ်ႈၼိူဝ်ၵၢင်ႁၢဝ်သေလႄႈ တူၵ်းမႃးၺႃးသႂ်ႇတီႈၵႃး တေဢဝ်ၵႃးပၼ်၊ တူၵ်းၺႃးသႂ်ႇႁိူၼ်း တေဢဝ်ႁိူၼ်းပၼ်၊ တူၵ်းသႂ်ႇၺႃးတီႈလိၼ် တေဢဝ်တီႈလိၼ်ပၼ်၊ တူၵ်းသႂ်ႇငိုၼ်းၵွင်ယႂ်ႇ တေဢဝ်ငိုၼ်းၵွင်ယႂ်ႇၼႆႉပၼ်။ ဢူဝ်ႈ ၸၢႆးၵၢမ်ႇမၢၵ်ႇၵွၵ်ႇႁႅင်ႇၵေႃႉၼႆႉၵေႃႈ ဢဝ်ၵၢင်ႇပိုတ်းၶိုၼ်ႈၼိူဝ်ၵၢင်ႁၢဝ် ဢလိူၵ်ႈဢလႄႇလုၵ်ႈၵၢင်ႇ မႃးၶိတ်းတူၵ်းသႂ်ႇမၢၵ်ႇၵွၵ်ႇႁႅင်ႇဢႃႈ မွၵ်ႈႁူဝ်မႄႈမိုဝ်းၼႃႇ ပီႈၼွင်ႉႁဝ်းၶႃႈ။ လိူဝ်ၵႃႈမဵတ်ႉၵႅၼ်ႇတၢင်းၼႂ်းမၼ်းၵႃႈၼၼ်ႉၵူၺ်း။ ၼၼ်ႉၼႃႇ တီႈမႃးၶွင်ၵၢမ်ႇမၢၵ်ႇၵွၵ်ႇႁႅင်ႇ ပၢၼ်ပိူၼ်ႈႁဵတ်းဢမ်ႇႁဵတ်းလူး ပၢၼ်ပိူၼ်ႈဝူၼ်ႉဢမ်ႇဝူၼ်ႉလူး ၵုမ်ႇလူၺ်ႈမိူၵ်ႈလိူင်ႇၵိၼ်မူၼ်ႈပျေႃႇ ပႅတ်ႈလၢႆၵႂႃႇပဵၼ်ဝၼ်းဝၼ်း ၼၼ်ႉလူးၼေႃႈ။ ပေႃးၸိူင်ႉၼင်ႇၼၼ် ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ မီးၸေႇတၼႃႇလီ ၸေႇတၼႃႇမျၢတ်ႈ ထိုင်လႆႈဢဝ်ပွႆးၵၢၼ်လီ ၵွင်မုင်းၵုသူဝ်ႇ မႃးၽိတ်ႈမွၵ်ႇလၢတ်ႈပၼ် ႁႂ်ႈပီႈၼွင်ႉႁဝ်းၶႃႈ လႆႈပွင်ၽိတ်ႈၸေးဝုတ်ႉထုငိုၼ်း သၢင်ႈပႃႇရမီႇၸွမ်းၵၼ်ၶႃႈ။ မိူၼ်ၼင်ႇဝၼ်းမိူဝ်ႈၼႆႉ ဢၼုမေႃးတၼႃႇသႃႇထုၸွမ်း တႃႇၼတၢင်းလီ ၵွင်မုင်းၵုသူဝ်ႇ ၸၢႆးဝိမူၼ်း ၼၢင်းသႅင်ၼုၶႃႈ။ ပေႃးဢမ်ႇသႅင်ၼုၵေႃႈ သႅင်ၼူၼႆႉ လုၵ်ႈဢွၼ်ႇတႅမ်ႈမႃးပၼ် ပေႃးႁေႃးၽိတ်းၵၼ်တေႃႇၼေႃႈ။ ၼွင်ႉၸၢႆးဢွၼ်ႇၼႃႇထတ်း ၼွင်ႉၸၢႆးဢွၼ်ႇၶျႃးၼူၼ်း ၼွင်ႉယိင်းဢွၼ်ႇဝၢၼ်ႇၼႃႇၶႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ၽိတ်ႈၸေးဝုတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ်ထႅင်ႈ 500 500 ဝၢတ်ႇ။ ဢၼုမေႃးတၼႃႇသႃႇထုၸွမ်း တႃႇၼတၢင်းလီ ၵွင်မုင်းၵုသူဝ်ႇၶႃႈ။ ဢၼ်ၼႆႉၵေႃႈ သႅင်ၼၢင်းသၢင်ႇလုင်းလွမ် ႁူမ်ႈလူၺ်ႈၼႃႈႁိူၼ်းတႃယေး လိူဝ်သေပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ်ပီႈၼွင်ႉတၢင်းမိူင်းပၢႆယဝ်ႉ ၼၢင်းသၢင်ႇလုင်းလွမ် လႆႈႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ၽိတ်ႈၸေးဝုတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ်မႃးထႅင်ႈ 300 300 ဝၢတ်ႇၶႃႈ။ ဢၼုမေႃးတၼႃႇသႃႇထုၸွမ်း ၸိုဝ်ႈဝႃႈ ၼၢင်းငဵဝ်ႇဢူး တင်းလုၵ်ႈလၢင်းလုၵ်ႈလၢၼ် တင်းႁေႃတင်းႁိူၼ်းတင်းယေး ပုၼ်ႈၼိုင်ႈၵေႃႈ ႁဵတ်းဢၢင်ႈသၢင်ႈပွင်ဝႆႉ ၸၢတ်ႈၼႆႉၸၢတ်ႈၼႃႈ ဝုတ်ႉထုငိုၼ်း 100 100 ဝၢတ်ႇ။ ထႅင်ႈပုၼ်ႈၼိုင်ႈၵေႃႈ လူႇၵပ်းဢၢပ်ႈပၼ် ပေႃႈလုင်းတူဝ်ႈ မႄႈပႃႈၵႅၼ်ႇၶႃႈ ဝုတ်ႉထုငိုၼ်းထႅင်ႈ 100 100 ဝၢတ်ႇ ႁူမ်ႈႁွမ်းပွင်ၵၼ်ယဝ်ႉ ပဵၼ် 200 200 ဝၢတ်ႇ ယွၼ်းပတ်ႉတႃႇသႃႇထု ဢၼုမေႃးတၼႃႇၼေႃႈ။ ၽူႈလႂ်ၶႂ်ႈယူႇလီမၢၵ်ႈမီးလီသေဢွၼ်တွၼ်းသေၵဝ်ႇ ၵေႃႈယႃႇပေလိုမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵႂႃႇႁူမ်ႈႁွမ်းပွင်တၼ်းၶိုတ်းယူႇၶႃႈ မိူၼ်ၼင်ႇပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၶႃႈ ပူႇၸေႃႇၵူဝ်းၵႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ၽိတ်ႈၸေးဝုတ်ႉထုငိုၼ်းလႆႈ တီႈတၢင်းလၢၼ်ႉသွင်ပုၼ်ႉၶႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ဢေႃႈ။ ႁူၺ်ႈၶႆႈသၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵင်ႈ တီႈၼႃႈၵၢတ်ႇသၼ်ၵွင်ၶႃႈ။ ၵိဝ်ႇပႃႈဝၢၼ်ႈလူင်ဝၢၼ်ႈလဵၼ်ႇ ၵႂႃႇတီႈဝၢၼ်ႈလူင် တီႈသႅင်ႇႁိူၼ်း ပေႃႈလုင်းပသိတ်ႉ ပသိတ်ႉၵူမ်ႇလွႆ တီႈပိူၼ်ႈၶၢႆပုင်ႇၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၶဵင်ႇသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ဢေႃႈ။ ၵဵင်းသႅၼ်သၢမ် ၸဵင်ႇၶမ်း ၵႂႃႇတီႈၵဵင်းသႅၼ်ဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝၢင်းၸဝ်ႈပေႃႈၽၵ်းတူပႃႇသၵ်း ပူႇၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝုတ်ႉထုငိုၼ်းလႆႈတီႈၼၼ်ႈ ႁူမ်ႈႁွမ်းပွင်ဝႆႉတီႈၼၼ်ႈဢေႃႈ ႁူမ်ႈႁွမ်းပွင်ဝႆႉတီႈၼႆႈဢေႃႈ။ ပွင်ႇလႅင်းလႆႈ တီႈမၢႆၽူင်းၶၢဝ် ပွတ်းၸေႇတီႇပၢၼ်ၵဝ်ႇ ပီႈၼွင်ႉႁဝ်းၶႃႈၼေႃႈ။ တႄႇၵၢင်ၼႂ် 9 မူင်းၵၢင်ၼႂ် တေႃႇပေႃးထိုင် 6 မူင်းၵၢင်ၶမ်ႈ လႆႈၶႃႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ၼႂ်းဝဵင်းၵဵင်းႁၢႆးၶႃႈ ပီႈၼွင်ႉတၢင်းတူင်ႇဝဵင်း ၸႄႈဝဵင်းၵဵင်းႁၢႆး ယူႇၸွမ်းႁိမ်းႁွမ်းဢိူင်ႇဝဵင်းၶျႆး ႁိမ်းႁွမ်းဝၢၼ်ႈတၢႆတႃႈလေႃႉ ၸႃႉၸိူဝ်းၼႆႉၼေႃႈ ၵႂႃႇပုၵ်ႈၸေႃႇလႆႈဢႃႈ တီႈၼႂ်းဢိူင်ႇဝဵင်းၶျႆး တီႈဝၢၼ်ႈတၢႆတႃႈလေႃႉ သွႆး 3 ပွၵ်ႉမူႇတီႈ 18 ဝၢၼ်ႈတၢႆတႃႈလေႃႉ တွင်ႈထၢမ်ႁႃ ၶဝ်ႈၵႂႃႇၼႂ်းသွႆး 3 ယဝ်ႉ မွၵ်ႈ 50 ယၢင်ႈ တွင်ႈထၢမ်ႁႃႁိူၼ်းၶွင်ပီႈၼၢင်းဝီႇလႆး တီႈပိူၼ်ႈႁပ်ႉၵိၼ်ၸၢင်ႈၵႅတ်းၶူဝ်းလဵင်း တီႈပိူၼ်ႈယဵပ်ႉၶူဝ်းလဵင်း ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပီႈၸႄႈဝတ်ႉထုငိုၼ်းလႆႈတီႈၼၼ်ႈ။ ဢမ်ႇၼၼ် ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇ တေၵႂႃႇတီႈ သႅင်ႇၶဝ်ႈသၢၼ်လၢၼ်ႉၼႃး ၶွင်ပေႃႈလုင်းထဝီၵွင်ၶမ်း ယူႇတီႈသီႇယႅၵ်ႈလဵၼ်ႇႁႃႈ တၢင်းၽႄသီႇ တၢင်းလဵၼ်ႇႁႃႈ တီႈမီးသဝ်ၾႆးၶဵဝ်ၾႆးလႅင် တမ်းယူႇတီႈၼႃႈသႅင်ႇၵေႃႈလႆႈၶႃႈ။ ပေႃးမႃးၼွၵ်ႈဝဵင်းၵဵင်းႁၢႆးၵေႃႈ ၵႂႃႇတီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ် ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပီႈၸႄႈဝတ်ႉထုငိုၼ်းလႆႈတီႈၼၼ်ႈ ၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝၢတ်ႈလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 14 လိူၼ်ပီႈၼွင်ႉတႆး မိူင်းထႆးလႄႈမိူင်းတႆး ပဵၼ်လိူၼ် 8 ပထမလွင်ႈ 12 ၶမ်ႈ ပေႃးပဵၼ်လိူၼ် 8 ႁူၺ်ႇလဵဝ် 2 ႁူၺ်ႇမႂ်ႇလွင်ႈ ၸိူင်ႉၼင်ႇႁိုဝ်ၵေႃႈယဝ်ႉ ပဵၼ်လိူၼ်မႃႉၶမ်း ၵူၼ်းလုၵ်ႈဝၼ်းဢင်းၵႃး မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလီတေၸႃႉႁဵတ်းႁႅၵ်ႈ ႁူပ်ႉထူပ်းၺႃးဝၼ်းဢင်းၵႃး မိူဝ်ႈၼႆႉ ဢမ်ႇၸႂ်ႈဝၼ်းပႅတ်ႈ တၢင်းလီတၢင်းမျၢတ်ႈ ဢမ်ႇပူၼ်ႉပၢၵ်ႇ ငိူင်ႉဝႄႈၼေႃႈ ပုၵ်ႈၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်မႃးဝႆႉယဝ်ႉၵေႃႈ ဢမ်ႇပႆႇလီတေဢဝ်ၾႆးၸပ်းတဵၼ်းတႆႈ တၢင်းတီႈဢမ်ႇလီတူၵ်းသႂ်ႇတီႈၼွၼ်း ဢမ်ႇလီတေၸႃႉ ဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်း ငိူင်ႉဝႄႈမိူဝ်ႈၼႆႉဢေႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸေး ဢမ်ႇလီၵႂႃႇတၢင်းတူၵ်း ၽီလူင်ယူႇတၢင်းတူၵ်းၶႃႈ မၼ်းမူၺ်ႉလွင်ႈသတ်း ဢမ်ႇလီတေၸႃႉသိုဝ်ႉသတ်းမႃးလဵင်ႉ ၽၢၵ်ႇပိူၼ်ႈလဵင်ႉ ဢမ်ႇပဵၼ်ပုၼ်ႈၽွၼ်းလီ ပၢႆဢမ်ႇပေႃးပဵၼ်ဝၼ်းၽီၵိၼ်ၵႂၢႆး ၵႂၢႆးသမ်ႉၶႅၼ်းၼႃႇ မိူဝ်ႈၼႆႉ ၶႂၼ်ၽႂ်ပၢႆႈ ႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး ငိူင်ႉဝႄႈၼေႃႈ တၢၼ်ႇတၢၼ်ႇယႃႇတႃႇႁဵတ်းႁႅၵ်ႈလႆႈမိူဝ်ႈၼႆႉ ဢူဝ်ႈ ၶိင်ႇၼႃႇလီႇၵွင် မွင်ယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ ႁူၵ်းႁူၵ်းပၼ်ႇၶိုၼ်ႈ ၸိုဝ်ႈဝႃႈ တေဝီႇယၢမ်း ယၢမ်းတီႈပဵၼ်မင်ႇၵလႃႇ တႃႇယွၼ်းတၢင်းၸွႆႈထႅမ် မဵတ်ႉတႃႇဢေးလူ တေႃႇသြႃႇသမႃး ၽူႈၶႅၼ်ႇၽူႈလူင်ႉလႅၼ်ႇ ၽူႈၵေႇၽူႈၵၢင်ႉ ဢုၵ်ႉၵထ ၽူႈယႂ်ႇၵူၼ်းလူင် ပေႃႈလဵင်ႉမႄႈလဵင်ႉ ပၢင်းဢဝ်လပ်းၽွႆး ဝူဝ်းၵိၼ်ၼမ်ႉၼူမ်း သိူဝ်ၵိုၵ်းၼိူဝ်ႉၵိုၵ်းတူဝ် ၽယွင်းဝႃႇၸႃႇ သထေး ႁိူၼ်းယေးငိုၼ်းၶမ်း ၼမ်တႃႇသီႇသူပ်းပႃး ပဵၼ်ပုၼ်ႈၽွၼ်းလီၶႃႈ။ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈႁူၵ်း ၸိုဝ်ႈဝႃႈ သႃႇထု ယုၵ်ႉယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ ၶပ်ႉၶူဝ်းၵုၼ်ႇတိမ်ႇ လႆႈၶၢႆသေပွၵ်ႈ ဢဝ်တူင်ႉဢဝ်ၼိုင် မိူဝ်ႈၼႆႉလီဢေႃႈ။ လွင်ႈၽုၵ်ႇသွမ်ႈၶႃႈလူး ဢူဝ်ႈ တႃႇဢဝ်လုၵ်ႈဢဝ်ႁူၺ်ႇလႆႈလီဢေႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃးလၢတ်ႈ ၸဝ်ႈတီႈၸဝ်ႈတၢင်းပႃး ပဵၼ်ဝၼ်းမႁႃႇသရေႃးၵႃႉ ဢဝ်လုၵ်ႈသထေးမႃးပဵၼ်တႆးၵေႃႉသေလီ ပဵၼ်ဝၼ်းတဵမ်ဝၼ်းလူၼ်ႉ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ် လႆႈလီၶႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼိပ်ႉတိၼ်ၼိပ်ႉမိုဝ်း လႆႈလီၶႃႈ။ ပီႈၼွင်ႉတၢင်းဝဵင်းလမ်းပၢင်း ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်းလႆႈ တီႈသႅင်ႇမႄႈပႃႇမႃးလီ ယူႇတီႈတၢင်းၽႄသီႇၸုမ်ႇ ႁိမ်းၵႄႇၵႃႇ တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈ။ တၢင်းႁၢင်ႈၶျတ်း တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႇ ဢိူင်ႇပုင်ႇယၢင်ႇၶူၵ်ႉၼၼ်ႉၶႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ဢႃႇၵူဝ်းၵႂႃႇတီႈၼူၼ်းထပူႇရီႇ တီႈသႅင်ႇၸၢႆးဢူဝ်ႇ ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်ႇ ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽြႃးမႁႃႇ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပႃႇလႅင် ၵႂႃႇတီႈသုၵ်ႉသဝတ်း 92 ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းလႆႈတီႈၼၼ်ႈ။ ပီႈၼွင်ႉဝဵင်းၶုၼ်ယူမ်းၶႃႈ ဢႃႇၵူဝ်းၵႂႃႇတီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်း။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ။ ပေႃးမႃးၼွၵ်ႈဝဵင်းၵေႃႈ ၵႂႃႇတီႈဝၢၼ်ႈမႆႉငႄႈလွႆၶေႃ တီႈႁိူၼ်းမႄႈၶူးတွႆႇ ပေႃႈၶူးၸမ်ရိူၼ်း လူင်းၵႂႃႇတၢင်းဝၢၼ်ႈမႆႉငႄႈလွႆၶေႃ ပူၼ်ႉၶူဝ်ငွၵ်းၵႂႃႇၽၢႆႇသၢႆႉ ဝၢႆႇၼႃႈၶိုၼ်ႈၵုင်း ႁိူၼ်းမႄႈၶူးတွႆႇ ပေႃႈၶူးၸမ်ရိူၼ်း တေယူႇၽၢႆႇၶႂႃမိုဝ်း ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈပဵၼ်ဝၼ်းၸၼေႇ ဝၼ်းသဝ် တီႈ 7 ၼႂ်း 7 ဝၼ်းသဝ် တီႈ 15 ၵၼ်တေႃႇတေႃႇၶႃႈၼေႃႈ ၼႂ်း 7 လိူၼ် ပီႈၼွင်ႉထႆး ဢင်းၵိတ်ႉလႄႈၵလႃး လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ် 8 ပထမလွင်ႈ 13 ၶမ်ႈ ပေႉၵူႈၸဵင်ႇၼႃႈမိူင်းဢေႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2566 ဝႃႇ သၵ်ႉၵရဵတ်ႈပီတႆး 2117 ၼီႈ ပီဢင်းၵိတ်ႉ 2023 ပီၵေႃးၸႃႇ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆးဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ၵေႃႈၵိူတ်ႇပီပၢင်တၢႆး ၸေႇတီႇထၢတ်ႈမျၢတ်ႈ ပီႈပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်း တူင်ႇဝဵင်း ၸႄႈဝဵင်းၽူႈၽဵင် ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်ႈ ပႃးၵၼ်ၵႂႃႇၵုမ်ႇၵွမ်ႈၼွမ်းဝႆႈလႆႈ။ လူဝ်ႇလူဝ်ႇ မိူဝ်ႈၽုၵ်ႈပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်းထုၼ်း တၢင်းမိူင်းတႆးလႄႈမိူင်းထႆး ပဵၼ်ဝၼ်းမၼ်ႈဝၼ်းၵိုမ်းမဝ်ႇၵႃႈ။ လူဝ်ႇလူဝ်ႇ ပဵၼ်ဝၼ်းၵဝ်ႈၵွင်ပႃးထႅင်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈယဝ်ႉ ၶႅမ်ႉလီၼႃႇၶႃႈ။ တေထပ်းတေထႅင်ႈ မျၢတ်ႈထွင်မျွၵ်ႉၵွင် သႂ်ႇပၼ်ႁဝ်းတိၵ်းတိၵ်းၼေႃႈ။ ပေႃးပဵၼ်ဝၼ်းၵဝ်ႈၵွင်ၼင်ႇၼႆၵေႃႈ မင်ႇၵလႃႇမႃႇသႃႇ ပၢင်သွမ်းၽင်ၽီၽဝ်ၽီ ငိူင်ႉဝႄႈၶႃႈ ပၢႆပေႃးတၢင်းတိမ်ႇလီ တူၵ်းသႂ်ႇတီႈၼႃး ဢမ်ႇလီၵျိူဝ်းၸႃး တေၸႃႉႁႅၵ်ႈထႆၼႃးသွမ်ႈၼႃး ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸဵမ် လီၵႂႃႇတၢင်းဢွၵ်ႇ ၽီလူင်ယူႇတၢင်းဢွၵ်ႇ မၼ်းမူၺ်ႉလွင်ႈပွၵ်ႈၵႃႉ ၸိူဝ်းၸႃႉပဵၼ်ၵူၼ်းၸၢႆး ဢမ်ႇလီတေၸႃႉဢွၵ်ႇၵႂႃႇၵႃႉမိူင်းၵႆ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး ၵျိူဝ်းၸႃးသိုဝ်ႉၸၢင်ႈမႃးလဵင်ႉ ဢမ်ႇပႆႇလီၶႃႈ ၽီၵိၼ်ၸၢင်ႈ မိူဝ်ႈၽုၵ်ႈၼေႃႈ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်မၢၵ်ႇႁူဝ်ၶႅပ်းတိၼ် ဢမ်ႇပႆႇလီၶႃႈ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇလီ ၵူၺ်းၼႃႇဝႃႈ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈမိူဝ်ႈၽုၵ်ႈ ပုၵ်ႉၸေႃႇၵူဝ်းၵႂၢႆး တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်လႅမ်ၸဵပ်းၽိူၵ်ႇသထေး ယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်း လႆႈလီၼႃႇၶႃႈၼေႃႈ။ ပဵၼ်ဝၼ်းလွတ်ႈလႅဝ်း ၼႂ်းၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပႃႇၸေႇ ၸိုဝ်ႈဝႃႈ ၽိတ်ႉၸၶၢတ်ႈယၢမ်း ယၢမ်းၶေႉၶဵင်ႇ တေလႆႈပေႉယၢၼ်သူႇ ၵေႃႈတီႈတေမီးလွင်ႈၶေႉလွင်ႈၶဵင်ႇတႆႈမိူဝ်ႈၽုၵ်ႈၶႃႈၼေႃႈ။ လွင်ႈၽုၵ်ႇသွမ်းဢေႃႈ ဢဝ်ယွတ်ႈဢဝ်ဝႂ်လႆႈလီၼႃႇၶႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃး မီးတၢင်းဢယေးယႂ်ႇတေႃႇတၢင်းပဵၼ်ၵူၼ်းႁဝ်းၼႃႇ။ ပီႈၼွင်ႉႁဝ်းၶႃႈ မွင်ၵေႃႉဢမ်ႇပွင်ႇၸႂ် တႆႈထၢင်ႇမၼ်းတဵၼ်းႁွမ် ၼၼ်ႉၼႃႇ မၼ်းပဵၼ်ၵူပ်ႉၵူႈၵၼ်တင်းတဵၼ်းဢၢင်းၽိူၵ်ႇဢၢင်းၶၢဝ် ပဵၼ်ၵႃႇထႃႇပပ်ႉလဵဝ်ၵၼ် ၵႃႇထႃႇတူဝ်တႅမ်ႈပပ်ႉလဵဝ်ၵၼ် ၵႃႇထႃႇတူဝ်ၵျုၵ်ႈတူဝ်မုၼ်းပပ်ႉလဵဝ်ၵၼ် ၽူႈၵျုၵ်ႈၽူႈမုၼ်းသြႃႇၸဝ်ႈလဵဝ်ၵၼ် ထိုင်လႆႈပုၵ်ႉၸေႃႇၵူဝ်းၵႂၢႆး မိူဝ်ႈလဵဝ်ၵၼ် ဢၵျူဝ်းထိုင်မျၢတ်ႈထွင်မျွၵ်ႉပၼ်ႁဝ်းၽႂ် ပေႃးပိူၼ်ႈပွင်ႇၸႂ်ၵေႃႈ ႁႂ်ႈတွင်ႈထၢမ်ပိူၼ်ႈဝႃႈ ပေႃးၵူၼ်းၶိတ်ႉတူၵ်းၼမ်ႉၵႂႃႇ ပိူၼ်ႈႁႃပဵၼ်ဝၼ်းပဵၼ်ဝူင်ႈပဵၼ်လိူၼ် ၺႃးႁႄႉပွၵ်ႈ ဢဝ်တဵၼ်းႁွမ်ၵႂႃႇတႆႈလၢတ်ႈ ၸဝ်ႈတီႈၸဝ်ႈတၢင်း တူဝ်တၢႆၶွင်ၵူၼ်း ၸွင်ႇမၼ်းပေႃႇၶိုၼ်ႈမႃးႁိုဝ် ပေႃႇၶိုၼ်ႈမႃးတႃႇသေႇ။ ၵူၼ်းႁဝ်းၵႂႃႇၵႂၢင်ယူႇၼႂ်းပႃႇၼႂ်းထိူၼ်ႇ ၽႂ်လႂ်ၵႂႃႇႁႃၵေႃႈဢမ်ႇလႆႈ ၽီဢဝ်သိူင်ႇ တႆႈတဵၼ်းႁွမ်လၢတ်ႈယဝ်ႉ တိူင်ႇပၢင်ၵၢဝ်ႇယွၼ်းၵၼ်တေႃႇတေႃႇ ၽီႁူၺ်ႈၽီလွႆ ၸွင်ႇမၼ်းႁၼ်ႁိုဝ်။ လုၵ်ႈဢွၼ်ႇလဵၼ်ႈၵၼ်ၵၢင်ၶမ်ႈ လဵၼ်ႈသိူင်ႇလဵၼ်ႈမႅပ်ႉၵၼ် ႁဵတ်းၵႂႃႇႁဵတ်းမႃး လုၵ်ႈဢွၼ်ႇလႆႈႁၢႆလၢႆၵႂႃႇ။ ၵူၼ်းလူင်ၶတ်းၸႂ်ဢဝ်ၵိုင်ႇၵရိယႃႇတၢင်းပဵၼ်ယူႇၼႂ်းၵမ်ႇၽႃႇ ၶိုတ်းၵၢပ်ႈၶိုတ်းပၢၼ် သွၵ်ႈႁႃတၢၼ်ႇလႂ်ဢမ်ႇၺႃး။ ၵမ်းလိုၼ်းသုတ်း ဢဝ်တဵၼ်းႁွမ်ၵႂႃႇတႆႈလၢတ်ႈယွၼ်းၵၼ်တေႃႇတေႃႇ ၽီႁူၺ်ႈၽီလွႆ ၽီၸဝ်ႈဝၢၼ်ႈၸဝ်ႈမိူင်း ၵမ်းလိုၼ်းသုတ်း ပိူၼ်ႈၽုၺ်ႇတႃပၼ်ႁဝ်း ႁဝ်းၵေႃႈတေလႆႈႁူပ်ႉထူပ်းၺႃးၶိုၼ်း။ ၼၼ်ႉယဝ်ႉ ထိုင်လႆႈမီးဝႃႈ တဵၼ်းႁွမ် တဵၼ်းႁွမ်ၸဝ်ႈၶုၼ်သိၵျႃး ပဵၼ်တဵၼ်းတီႈၵျုၵ်ႈတီႈမုၼ်းယဝ်ႉၼႆလႄႈ ပဵၼ်ပုၼ်ႈၽွၼ်းလီ ၵေႃႈတေလႆႈဢဝ်မႃးတႆႈတီႈႁိူၼ်းတီႈယေး။ မိူဝ်ႈႁဝ်းလႆႈတႆႈၽွမ်ႉၽဵင်ႇၵၼ်တင်း တဵၼ်းဢၢင်းၽိူၵ်ႇဢၢင်းၶၢဝ်ၵေႃႈ သမ်ႉၶႅၼ်းလီ။ ႁဝ်းတေၽုၵ်ႇတေသွမ်းဝႃႈ လုၵ်ႈလၢင်းပွၵ်ႈႁိူၼ်းပွၵ်ႈယေးဝႃႈ ႁဝ်းတေသႂ်ႇဢူတ်ႇမွၵ်ႇဝႃႈ ၸႃႉၸိူဝ်းၼႆႉ ပဵၼ်ပုၼ်ႈၽွၼ်းလီၶႃႈ။ တီႈတေၶဝ်ႈဝႃႇၼႆႉၵေႃႈ ႁၢင်ႈႁႅၼ်းၵၼ် ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းမႁႃႇသရေႃးၵ တေၸႃႉဢဝ်မႆႉထိူၼ်ႇမႃးပဵၼ်မင်ႇၵလႃႇ သိုဝ်ႉမႆႉဝႆႉၼႄႇ တႅပ်းမႆႉဝႆႉၼႄႇ ၶႅမ်ႉလီၼႃႇ တေႁဵတ်းႁိူၼ်းႁဵတ်းႁူဝ်ၼေႃႈ။ ပဵၼ်ဝၼ်းၵုင်ႇယႂ်ႇ သၢႆၶူၼ်ႁူဝ်ၵႅတ်ႇ ၶူၼ်ႁူဝ်ထၢၵ်ႈ ၶူၼ်ႁူဝ်ငွၵ်း ၶူၼ်ႁူဝ်လၢႆး ၶိင်ႇၼႃႇလီႇၵွင်မွင်းယၢမ်းပေႉ လုၵ်ႈဝၼ်းမိူဝ်ႈၽုၵ်ႈ ၵၢင်ဝၼ်းတဵင်ႈ 12 ၼႆႉ တေႃႇပေႃးထိုင်ဝၢႆးမွင်းၶႂၢႆး ပဵၼ်ၽွင်းယၢမ်း ၸဝ်ႈယႃႇၵုသလၢတ်ႈ လႆႈၼၢင်းပၽဝလီ ပဵၼ်မႁေႇသီႇ မေးလီမေးလဝ်ႈ ၶိင်ႇၼၼ်ႉၼေႃႈ တေႃႇပီႇၸေႇ ၶဝ်ႈႁိူၼ်းၶဝ်ႈယေးၵၼ်ၶႃႈ။ မိူဝ်ႈၼၼ်ႉ ပီႈၼွင်ႉတၢင်းဝၢၼ်ႈလၵ်း ထႆးမွၵ်ႇ ၸမ်ပေႇ ထမ်ႈပႃႇ ပီႈၼွင်ႉႁူၺ်ႈၽႃ ပုၵ်ႉၸေႃႇၵူဝ်းၵႂၢႆး တဵၼ်းဢၢင်းၽိူၵ်ႇဢၢင်းၶၢဝ် ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ဝတ်ႉထုငိုၼ်းလႆႈ တီႈဝၢၼ်ႈႁိူၼ်းသူၼ် ၼွင်ႉယိင်းသၢဝ်ၶမ်းၽူင်း ဝၢၼ်ႈမွၵ်ႇၸမ်ပေႇ ႁိူၼ်းမႄႈပႃႈယုၼ်ႉ ပေႃႈပူႇမိူင်းသုၵ်းၼေႃႈ။ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ၶႃႈ။ တၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃၶႃႈ ယူႇတီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်း ၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ။ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇလႆႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းဝဵင်းၵဵင်းမႆႇၵေႃႈ ၵႄႈၵၢင်ဝဵင်းၵဵင်းမႆႇ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ တေၵႂႃႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၼႅတ်ႈႁူမ်ႈႁွမ်းပွင်ၵၼ်ၼေႃႈ။ ဝူင်ႈတၢင်းၼႃႈၼႆႉယဝ်ႉ တေလူႇတေၵၢပ်ႈတေဢၢပ်ႈၵၼ်ၶႃႈ။ ၸိူဝ်းၸႃႉတွင်ႈထၢမ်ၵၼ်ၶဝ်ႈမႃး တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇ လႄႈ တၢင်းတူၵ်းၶူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉယွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 ၼၼ်ႉၶႃႈ။ ဝၢႆႇၼႃႈၶဝ်ႈယူႇၽၢႆႇၶႂႃမိုဝ်း မိူင်းတႆးပွတ်းၸၢၼ်း လွႆလႅမ် ပၢၼ်လူင် ဝၢၼ်ႈႁၢတ်ႇ ၼႃးၵူင်း မွၵ်ႇမႆႇ ၼမ်ႉၸၢင် လၢင်းၶိူဝ်း မႃးပုၵ်ႉၸေႃႇႁူမ်ႈႁွမ်းပွင်လႆႈ တီႈဝဵင်းလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းၶႃႈ။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် မႃးၼႂ်းဝဵင်းပုင်ႇပႃႇၶႅမ်ဢေႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်ၶႃႈ။ ၵဵင်းတွင်း ၵႃလိ ၵူၼ်းယိင်းၶူဝ်းလမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇ ပေႃႈမႄႈၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ မိူင်းၵိုင်လၢႆးၶႃႈ တီႈသႅင်ႇႁိူၼ်းၼွင်ႉၼၢင်းၶမ်းပူး တၢင်းႁွင်ႇတၢင်းၼိူဝ် ထၢတ်ႈလူင်မူၺ်ႇတေႃႇ ဝဵင်းမိူင်းၵိုင်။ ၵိဝ်ႇသွင် ပွၵ်ႉ 5 ဝၢၼ်ႈပၢင် ၵၢတ်ႇလႃႈသဵဝ်ႈ တၢင်ႉယၢၼ်း ယူႇၼႂ်းဝဵင်းတၢင်ႉယၢၼ်းၼေႃႈ။ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ဝဵင်းလႃႈသဵဝ်ႈ ၵပ်းသိုပ်ႇတီႈမေႃၵႂၢမ်းၼၢင်းမျႃႉ တီႈမေႃၵႂၢမ်းတႆးပၢၼ်ၵဝ်ႇ ပွၵ်ႉလွႆမၢၵ်ႇႁိၼ် ၼႃႈလိၼ်ပႅတ်ႇၼၼ်ႉၶႃႈ တၢင်းမိူင်းတႆး။ ၸိူဝ်းၸၢတ်ႈတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈမိူဝ်ႈၽုၵ်ႈ ယႃႇပေၼုင်ႈၶူဝ်းလဵင်းသီၶဵဝ်လႄႈ ပိူၵ်ႇမၢၵ်ႇၸွၵ်း လိူဝ်သေၼၼ်ႉ ၶႅမ်ႉၼႃႇ သွမ်ႈထဝ်းသွမ်ႈၼုမ်ႇ မူၼ်ႈထဝ်းမူၼ်ႈၼုမ်ႇ သီၶဵဝ် သီလိူင်ၶႃႈ သီၶဵဝ်ယႃႇပေသႂ်ႇၼေႃႈ။ မိူဝ်ႈၽုၵ်ႈၶႃႈ သီၶဵဝ်လႄႈ ပိူၵ်ႇမၢၵ်ႇၸွၵ်း ယႃႇပေသႂ်ႇ။ ႁဵတ်းၶႅင်ႇၸရမ်ႇၼႂ်းၸႂ် ၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ။ သိုဝ်ႉဝႆႉမိူဝ်ႈၽုၵ်ႈ ၶႅမ်ႉလီၼႃႇ။ ပၢႆပေႃးပူၵ်းတေႃႇႁူႉ ၵၢင်ၶိုၼ်းယႃႇႁူႉ သိုဝ်ႉမိူဝ်ႈၽုၵ်ႈ ၶႅမ်ႉလီၼႃႇ။ ၵူၼ်းဝၼ်းသွၵ်ႉၵျႃႇၼၼ်ႉ ၼႃႈမၼ်းထွၵ်ႇၵၼ်တင်းၵူၼ်းဝၼ်းဢၢင်ႇၵႃႇ သိုဝ်ႉၸူၵ်ႈသိုဝ်ႉလၢပ်ႈ ႁႂ်ႈႁူပ်ႉထူပ်းၺႃးဢၢင်ႇၵႃႇ ယႃႇပေၵႂႃႇသိုဝ်ႉႁူပ်ႉထူပ်းၺႃး ဝၼ်းၸၼေႇ ဝၼ်းသဝ်ၶႃႈ။ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်သေၵမ်းၶႃႈ။ တီႈၶႃႈ ပေႃႈၸေးလေးပၢၼ်ၵဝ်ႇ ၽတ်းႁေႃးမႃး ပဵၼ်တၢင်းၵျၢင်ႉၵမ် ၼပ်ႉယမ်ၶွင်ၵေႃႉလႂ်ၵေႃႉၼၼ်ႉဢေႃႈ။ လႆႈထွမ်ႇလႆႈယိၼ်းၶၢဝ်ႇ ပေႃႈၸေးလေးဢွၵ်ႇ ၶႅၼ်းတေႃႈၸႂ်ပိင်ႇၺႃႇ ပၢႆးႁူႉပၢႆးမေႃ တီႈပီႈၼွင်ႉႁဝ်းၶႃႈမီးယူႇၼၼ်ႉ ၸဵၼ်ႇၸႃႇဝူၼ်ႉတူၺ်းယဝ်ႉၵေႃႈ ထတ်းသၢင်တႅပ်းတတ်းဢဝ်ၵေႃႉလဵဝ်ၶႃႈ။ ၶၢဝ်ႇပေႃႈၸေးလေးပၢၼ်ၵဝ်ႇ ယွၼ်းၽိတ်းယွၼ်းပၢင်းဢဝ် ၵုင်ႇၽြႃးတြႃးသင်ႇၶႃႇ သြႃႇသမႃး ပေႃႈမႄႈၶူးဝႃးၸရိယႃႇၸဝ်ႈႁဝ်းၶႃႈ တင်းသွင်ၸဝ်ႈသွင်ပႃး သြႃႇလီသြႃႇမျၢတ်ႈ ၵႃႇထႃႇလီၵႃႇထႃႇမျၢတ်ႈ တဵၼ်းလီတဵၼ်းမျၢတ်ႈ ဢၢင်ႈလီဢၢင်ႈမျၢတ်ႈ ၵူၼ်းလီၵူၼ်းမျၢတ်ႈ ၽီလီၽီမျၢတ်ႈ ၶုၼ်လီၶုၼ်မျၢတ်ႈ ၵူႈၸဝ်ႈၵူႈပႃး ၶႅၼ်းတေႃႈမီးတၢင်းမဵတ်ႉတႃႇတြႃး ၸူၺ်ႈလူင်းမႃး ၵျွၼ်ႇမျွၵ်ႉပၼ် တၢင်းယူႇလီသုင်ဝၢၼ် ၵိၼ်ဝၢၼ်မၢၵ်ႈမီး တူဝ်တွၼ်း တၢင်းႁဵတ်းတၢင်းသၢင်ႈ ပွင်ၵႅမ်မႃး ၶတ်းၸႂ်သၼ်ႇတႃႇ ၵၢင်ၸႂ်ဢလူဝ်ႇၽႂ်မၼ်း ၸဵဝ်းလႆႈႁူပ်ႉထူပ်းထိုၵ်း ၼင်ႇၵၢင်ၸႂ်ၵျိူၵ်ႈဢလူဝ်ႇသေလႄႈ ႁႂ်ႈလႆႈႁူပ်ႉထူပ်းတၢင်းႁိူဝ်ႈႁိူင်းပိူင်သႂ် ၶမ်းၼႂ် ၸဵဝ်းလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႇသျႃးမႃႇ မျႃးသျႃးမျႃး မျွၵ်ႉသျႃးမျွၵ်ႉ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။